ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 9 တႆး ၶိုၼ်ႈမႃး ဝႃႈလႆႈယူႇ 4 ၶမ်ႈ၊ လိူၼ် 10 မိူင်း ၶိုၼ်ႈမႃး ဝႃႈလႆႈယူႇ 3 ၶမ်ႈ၊ ပီၶရိတ်ႉ ဝၼ်းထီႉ 28 လိူၼ်ၸူႇလၢႆႇ ပီ 2025။ ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉ ပွၵ်ႈၵမ်းထူၼ်ႈ 14 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထူင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ဢၼ်ၼႆႉၵေႃႈ ႁွတ်ႈမႃးထိုင် ဝၼ်းထူၼ်ႈ 9 တီႈႁဝ်းတေလႆႈ သၢင်ႈတိုဝ်းၵမ်တြႃး ယၢင်ႈတၢင်းၶဝ်ႈၸူႇၼိပ်ႉပၢၼ်ႇ ၼႂ်းၶၢဝ်းယၢမ်း 1 မူင်း တေႃႇထိုင် 3 မူင်း ပဵၼ်ၶၢဝ်းယၢမ်းမူတ်း 2 ၸူဝ်ႈမူင်း 2 ၼႃႇရီႇ။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်း၊ ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယၢၼ်းၼႃႇ။ ပေႃးႁဝ်းၶဵင်ႈပူၼ်ႉတီႈၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ၊ ပေႃးယွၼ်ႇယၢၼ်းပူၼ်ႉတီႈၼႆၵေႃႈ ၸၢင်ႈႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း။ ၵမ်ႈၼမ်ၼၼ်ႉ ပေႃးၶဵင်ႈၼႃႇၼၼ်ႉ မၼ်းၵႆႉဢဝ်သတိၼမ်ၼႃႇ၊ ပေႃးယွၼ်ႇယၢၼ်းၼႃႇၼၼ်ႉၼႆ မၼ်းသမ်ႉၵႆႉဢဝ်သမႃႇထိၼမ်ၼႃႇ။ ပေႃးဢမ်ႇၶဵင်ႈ ယဝ်ႉၵေႃႈဢမ်ႇယၢၼ်းပူၼ်ႉၼၼ်ႉၼႆ ပိူၼ်ႈႁွင်ႉဝႃႈပဵၼ်ပိင်ႇၺႃႇၼမ်ၼႃႇ၊ ပိူၼ်ႈႁွင်ႉဝႃႈ မၸ်ႉၸျိမ ပဵၼ်သဵၼ်ႈတၢင်းမၵ်ႉ မၸ်ႉၸျိမပတိပတႃႇ ၼွင်ႉဝႃႈ သဵၼ်ႈတၢင်းသၢႆၵၢင် ဢမ်ႇၶဵင်ႈၼႃႇ ဢမ်ႇယၢၼ်းၼႃႇ။ ဢၼ်ၼႆႉ မၼ်းၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ်ၸႂ်ႁဝ်း ဢၼ်ဝႃႈ မၸ်ႉၸျိမၼၼ်ႉ သဵၼ်ႈတၢင်းသၢႆၵၢင်ၼၼ်ႉ။ ဢမ်ႇၸႂ်ႈဝႃႈ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃး ဢမ်ႇၸဵပ်းတႄႉၸဵပ်းၼႃႇ ဢမ်ႇထိုင်တႄႉထိုင်ၼႃႇ ဢမ်ႇယွတ်ႈတႄႉယွတ်ႈၼႃႇၼႆၶႃႈ ႁဝ်းသမ်ႉႁႃလၢႆးတႃႇတေၽိုၼ်ႉၵေႃႈ ဢမ်ႇၸႂ်ႈၸိူင်ႉၼၼ်ၼႃႇ။ မၼ်းဝႃႈယူႇလူးၼႆ ပေႃးမၼ်းၶဵင်ႈၼႃႇၵေႃႈ ဢမ်ႇလီၼႃႇ။ ဢၼ်ၼႆႉ မၼ်းၶဵင်ႈၼႃႇယဝ်ႉၼႆ ၵူဝ်ထၢင်ႇၽိတ်းၸိူင်ႉၼၼ်ၼႃႇ၊ မၼ်းဢမ်ႇၸႂ်ႈၸိူင်ႉၼၼ်ၼႃႇ။ ဢၼ်ဝႃႈၶဵင်ႈပူၼ်ႉတီႈၼႆႉ တင်းဝၼ်းတင်းဝၼ်း ယွမ်းၵိၼ်ၶဝ်ႈၵိၼ်ၼမ်ႉ မိူၼ်ၽြႃးပဵၼ်ၸဝ်ႈႁဝ်းၸၢင်ႈၼၼ်ႉၼႃႇ။ ပဵၼ်ဝၼ်းသွင်ဝၼ်း သၢမ်ဝၼ်း သီႇႁႃႈႁူၵ်းဝၼ်းၵေႃႈ ပေႃးဢမ်ႇယွမ်းၵိၼ်ၶဝ်ႈၵိၼ်ၼမ်ႉ ၼၼ်ႉၵေႃႈ ၶဵင်ႈပူၼ်ႉၼႃႇ။ ၼမ်ႉၵေႃႈဢမ်ႇယွမ်းၵိၼ် ၶဝ်ႈၵေႃႈဢမ်ႇယွမ်းၵိၼ် လုၵ်ႇပေႃး လိူဝ်သေၼင်ႁေႃႇလုၵ်ႇၼၼ်ႉၼႃႇ။ ဢၼ်ၼၼ်ႉၼၼ်ႉ ၶဵင်ႈပူၼ်ႉ။ ဢၼ်ၼႆႉတႄႉၵေႃႈ ၶၢဝ်းတၢင်း 2 ၸူဝ်ႈမူင်းတႄႉ ဢမ်ႇလႆႈဝႃႈၶဵင်ႈ။ ၵွပ်ႈပိူဝ်ႈသင်ၼႆ ၵၢၼ်ဢၼ်ႁဝ်းတေၵႂႃႇတီႈလႂ်တီႈၼိုင်ႈၵေႃႈယဝ်ႉ ႁဝ်းလူဝ်ႇမီးပဝ်ႉမၢႆ လူဝ်ႇလႆႈမီးၶေႃႈယိူင်းဢၢၼ်း လူဝ်ႇလႆႈမီး မိူၼ်ႁဝ်းဢဵၼ်ဢၢၼ်းတေၵႂႃႇတီႈလႂ်တီႈၼိုင်ႈ မၼ်းၵေႃႈတေလႆႈၸႂ်ႉၶၢဝ်းယၢမ်း မွၵ်ႈ 2 ၸူဝ်ႈမူင်းႁႃႉ 3 ၸူဝ်ႈမူင်းႁႃႉၼႆ မၼ်းၵေႃႈတေလႆႈၸႂ်ႉၶၢဝ်းယၢမ်းၸိူင်ႉၼၼ်။ ပေႃးမၼ်းထိုင်ၶၢဝ်းယၢမ်းၸိူင်ႉၼၼ်ၼႆၵေႃႈ ႁဝ်းၵေႃႈတေပႆႇၵိုတ်းပႆႇလိုဝ်ႈတိူဝ်ႉ ၵွပ်ႈပိူဝ်ႈယင်းပႆႇထိုင်တီႈဢၼ်ႁဝ်းၶႂ်ႈမိူဝ်းတိူဝ်ႉလႄႈ ႁဝ်းၵေႃႈၵႃႈၵႃႈတေလႆႈသိုပ်ႇၵႂႃႇ။ ၼႂ်းၵႄႈၵၢင်တၢင်းၼၼ်ႉ မၼ်းၶႂ်ႈထူပ်းလွင်ႈတၢင်းယၢပ်ႇၽိုတ်ႇၵေႃႈလီ မၼ်းၶႂ်ႈမီးဢၼ်ယႃႉဢၼ်ၵဝ်း ဢၼ်ၼိၸၢၵ်ႈၵေႃႈလီ ဢၼ်သေႃႇသူၼ်းၼၼ်ႉၵေႃႈလီ ၼႂ်းဢႃႇယုင်ႇၵႃႇမၵုင်ႇ ၵူႈၸိူဝ်ႉၵူႈသၢမ်သႅၼ်းပိူင်ၼၼ်ႉၵေႃႈ ယႃႇပေယွမ်း လူဝ်ႇသိုပ်ႇၵႂႃႇတိၵ်းတိၵ်း။ မၼ်းၸႂ်ႈပဵၼ် ပုၼ်ႈတႃႇႁဝ်းလူဝ်ႇလႆႈၵိုတ်းၶၢင်ႉဝႆႉ ဢမ်ႇၸႂ်ႈ၊ ႁဝ်းလူဝ်ႇလႆႈၵႂႃႇတၢင်းၼႃႈ ႁႂ်ႈမၼ်းထိုင်မိူဝ်ႈလႂ်မိူဝ်ႈၼၼ်ႉၵေႃႈ ဢမ်ႇမျၢတ်ႈၼႆၵေႃႈ ႁႂ်ႈႁဝ်းယႃႇပေသုမ်း ႁႂ်ႈႁဝ်းလႆႈဢလၢင်းယူႇသေႇသေႇ။ ဢၼ်ၼႆႉၵေႃႈ မၼ်းပဵၼ်သဵတ်ႈၸႃႇဢၼ်ၼိုင်ႈ။ ပေႃးမီးလွင်ႈတၢင်းသဵတ်ႈၸႃႇ ၼႂ်းတူဝ်ၼႂ်းၸႂ်ႁဝ်းၼႆႉၼႆ ပိူၼ်ႈႁွင်ႉဝႃႈပဵၼ်ႁွင်ႉ သဵတ်ႈၸႃႇပႃႇရမီႇ။ ၵူၼ်းႁဝ်းၼႆႉၼႆ မၼ်းလူဝ်ႇလႆႈမီးၼႃႇ သဵတ်ႈၸႃႇ။ ၵူၼ်းႁဝ်းပေႃးဢမ်ႇမီးၵတိသဵတ်ႈၸႃႇၼိူဝ်ၵၼ်ၼႆ ႁဵတ်းသင်ၵေႃႈ မၼ်းဢမ်ႇဢွင်ႇမိၼ်၊ ႁဵတ်းသင်ၵေႃႈ မၼ်းဢမ်ႇတဵမ်ထူၼ်ႈ၊ ႁဵတ်းသင်ၵေႃႈ မၼ်းဢမ်ႇၶိုၼ်ႈယႂ်ႇမႂ်ႇသုင်လႆႈ။ ၵွပ်ႈပိူဝ်ႈၼၼ်လႄႈ တေလႆႈမီးသဵတ်ႈၸႃႇတြႃး ၵေႃႈပွင်ႇဝႃႈ ပဵၼ်သဵတ်ႈၸႃႇပႃႇရမီႇဢၼ်ၼိုင်ႈၼင်ႇၵဝ်ႇ။ မိူၼ်ၼင်ႇ ဝီႇရိယႃႉၼႆႉ လွင်ႈတၢင်းၶတ်းၸႂ်ၼႆႉ လွင်ႈတၢင်းၶတ်းၸႂ် လွင်ႈတၢင်းသိုပ်ႇၶၢဝ်းတၢင်းၵႂႃႇ ၼႂ်းၶၢဝ်းတၢင်း တီႈဢၼ်ႁဝ်းႁဵတ်းယူႇၼႆႉ ဢၼ်ၼႆႉ မၼ်းပႃးၼႂ်းဝီႇရိယပႃႇရမီႇ။ ၼႆႉ ၵွပ်ႈပိူဝ်ႈၼၼ်ၼႆႉ ဢၼ်လႂ်သေဢၼ်ၵေႃႈယဝ်ႉယဝ်ႉ ဢၼ်ႁဝ်းႁဵတ်းယူႇ ၵူႈၶိင်ႇၵူႈၶၢဝ်းယၢမ်း ဢၼ်ႁဝ်းၵဵပ်းသိမ်းဝႆႉယူႇ ၵူႈမိူဝ်ႈၵူႈဝၼ်း တီႈဢၼ်ႁဝ်းဢွၼ်ၵၼ်ႁဵတ်းၵၢၼ်တြႃးၼႆႉၼႆႉၵေႃႈ မၼ်းၵေႃႈၵဵပ်းသိမ်းႁွမ်ဝႆႉ ပုၼ်ႈတႃႇတေပဵၼ်ႁႅင်းၵမ်လင်းယႂ်ႇ တႃႇတေသိုပ်ႇလႆႈၵႂႃႇ လူမ်လူမ်ငၢႆႈငၢႆႈၼၼ်ႉ။ ၵွပ်ႈပိူဝ်ႈၼၼ် တီႈဢၼ်မၼ်း ႁၵ်ႉၼႃႇလိူဝ်ပိူၼ်ႈတီႈသုတ်းၼၼ်ႉလႄႈသင်၊ တီႈဢၼ်မၼ်းႁပ်ႉႁူႉလႆႈၼႃႇလိူဝ်ပိူၼ်ႈတီႈသုတ်းၼၼ်ႉလႄႈသင်၊ တီႈဢၼ်မၼ်းႁၼ်ၸႅင်ႈၸႅင်ႈလႅင်းလႅင်း လီလိူဝ်ပိူၼ်ႈသေၼၼ်ႉ တင်းမူတ်းသုတ်းၼၼ်ႉလႄႈသင် ဢၼ်ၼႆႉပဵၼ်တူဝ်ၵၢၼ်မၼ်း ပဵၼ်ငဝ်ႈမၼ်း။ ပေႃးမဵဝ်းပဵၼ်သိုၵ်းၼႆၵေႃႈ ပဵၼ်ႁူဝ်သိုၵ်းလူင်မၼ်းၼႃႇ။ ဢၼ်ၼႆႉ ႁဝ်းလူဝ်ႇမႃးသွၵ်ႈႁႃတူၺ်း ႁူဝ်သိုၵ်းလူင်မၼ်း။ လိူဝ်သေၼၼ်ႉၼၼ်ႉ မၼ်းပဵၼ်ဢၼ် ပရိဝၢၼ်း မၼ်းပဵၼ်လုၵ်ႈၼွင်ႉတပႄးမၼ်းၵူၺ်း မၼ်းဢမ်ႇၺႃးဢၼ်တႄႉဢၼ်ယႂ်ႇၼေႃႈ။ ၵွပ်ႈပိူဝ်ႈၼၼ် ပေႃးမိူဝ်ႈလႂ်လႄႈ မၼ်းၶႂ်ႈႁဝ်းၵၢၼ်ႉ ၶႂ်ႈႁဝ်းၼိုင် ႁဝ်းၽိုၼ်ႉ ႁဝ်းတူင်ႉ မႃးသေႃႇသူၼ်းႁႂ်ႈႁဝ်းၶႂ်ႈၼိုင် ၶႂ်ႈၽိုၼ်ႉ ၶႂ်ႈတူင်ႉလႄႈသင် ႁႂ်ႈႁဝ်းႁၵ်ႉတူဝ်ၵူဝ်တၢႆလႄႈသင် ႁႂ်ႈႁဝ်းၵူဝ်ၸဵပ်းၼၼ်ႉလႄႈသင် ဢၼ်ၼၼ်ႉၼႃႇ မၼ်းပဵၼ်တူဝ်ဢတ်ႉတ တူဝ်ႁူဝ်သိုၵ်းလူင်မၼ်းၼႃႇ။ ဢၼ်ၼၼ်ႉၵေႃႈ ႁဝ်းလူဝ်ႇလႆႈထွတ်ႇထွၼ်လႄႈ ယဝ်ႉၵေႃႈ လူဝ်ႇလႆႈဝၢင်းႁႂ်ႈလႆႈ ယႃႇပေဢဝ်ၸႂ်မၼ်းဝႃႈ ႁဝ်းလူဝ်ႇၵႂႃႇမႃးၶတ်း ၸႂ်ဝႃႈတေလႆႈၸွမ်းမၼ်းယူႇတိၵ်းတိၵ်းဢႃႈ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ႁဝ်းပေႃးတေႁူႉတေပွင်ႇ ႁဝ်းၵေႃႈသမ်ႉတေလႆႈႁဵၼ်းႁူႉဢဝ်လွင်ႈတူဝ်ႁဝ်းၼႆႉ ဢၼ်တီႈဝႃႈမၼ်းဢမ်ႇၸႂ်ႈၶွင်ႁဝ်းၼႆႉ ၸွင်ႇမၼ်းၸႂ်ႈတႄႉ ၸွင်ႇမၼ်းမႅၼ်ႈတႄႉ ၸွင်ႇမၼ်းမၢၼ်ႇတႄႉႁိုဝ်ၼႆ တူဝ်ႁဝ်းဢၼ်ဝႃႈၼၼ်ႉ ပေႃးတေဝႃႈဢဝ်တႃၼိူဝ်ႉတူၺ်းၼႆၵေႃႈ မၼ်းၵေႃႈတိုၼ်းမီးလွင်ႈတၢင်းလႅၵ်ႈလၢႆႈၶၢႆႉယူႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ်ၼႆႉ မိူၼ်ၵဝ်ႇဢႃႈ။ ဢၼ်ႁဝ်းယၢမ်ႈပဵၼ်ၼုမ်ႇပဵၼ်ဝၢဝ်ႇပဵၼ်သၢဝ်မႃးတႄႉၵေႃႈ ႁၢင်ႈလီ ႁၢင်ႈလဝ်းႁၢင်ႈငၢမ်း ၵေႃႈၼႆ ႁွတ်ႈမႃးထိုင်မိူဝ်ႈလဵဝ်ၼႆႉ မၼ်းပဵၼ်ၼၼ်ၼႃႇ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉၼင်ၵေႃႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း ၼႆၵေႃႈ မၼ်းပေႃး ပွင်ႇၼႄလွင်ႈတၢင်းတီႈဝႃႈ မၼ်းမိူၼ်ၵဝ်ႇ မၼ်းၶၢႆႉ မၼ်းၵိူင်း မၼ်းၸမ်တီႈၵူၼ်ႈ တီႈလူႉ တီႈပင်းပႅတ်ႈမူတ်းမူတ်းဢႃႈ။ မၼ်းတေဢမ်ႇလိူဝ်သင်သေဢိတ်းဢႃႈ၊ ဢမ်ႇၸၢင်ႈၸႂ်ႉသင်သေဢိတ်းဢႃႈ၊ ဢမ်ႇၸၢင်ႈဢဝ်မႃးၸႂ်ႉၵၢၼ်သင်သေဢိတ်းဢႃႈ။ ပေႃးမဵဝ်းၶူဝ်းဢၼ်ၸႂ်ႉၼႆၵေႃႈ ဢမ်ႇၸၢင်ႈၸႂ်ႉၵၢၼ်သင်ဢႃႈ။ ၼႂ်းတွၼ်ႈပၢႆၸီးဝိတ်း ၼႂ်းတွၼ်ႈပၢႆဢႃႇယုဢသၢၵ်ႈသၢႆၸႂ်ႁဝ်းၼႆႉၼႆႉ ၵွပ်ႈပိူဝ်ႈပေႃးပူၼ်ႉ 50 လိူဝ်လိူဝ်ၼႆႉ မၼ်းလူဝ်ႇႁဵတ်းပုၼ်ႈတႃႇၵၢင်တူဝ်ၵၢင်ၸႂ်ၸဝ်ႈၵဝ်ႇၼႆႉ ပဵၼ်ဢၼ်ၶေႃႈလမ်ႇလွင်ႈ လႄႈ ဢယေးယႂ်ႇလိူဝ်ပိူၼ်ႈတီႈသုတ်း။ ပေႃးႁဝ်းမႃးဝူၼ်ႉထတ်းတူၺ်းၼႂ်းတူဝ်ႁဝ်း ပေႃးဢႃႇယုႁဝ်း 50 ၶိုၼ်ႈယဝ်ႉၼႆႉၼႃႇ ၵၢၼ်တၢင်ႇၸိူဝ်ႉတၢင်ႇလွင်ႈၼၼ်ႉ ဢၼ်ႁဝ်းဝၢင်းလႆႈၵေႃႈဝၢင်း။ ၵွပ်ႈပိူဝ်ႈမၼ်းယဝ်ႉ ႁိုဝ် ပွၵ်ႈၵၢၼ်ႁေႃၵၢၼ်ႁိူၼ်းၼႆႉ ၽြႃးပဵၼ်ၸဝ်ႈၵေႃႈ တိုၼ်းတႅၵ်ႈၼိူင်းဝႆႉၵမ်းလဵဝ်ဝႃႈ ၵူၼ်းႁဝ်းၼႆႉ မၼ်းမီးယူႇသၢမ်ထၢၼ်ႈဝႃႈ။ ပထမထၢၼ်ႈ တုတိယထၢၼ်ႈ တတိယထၢၼ်ႈဝႃႈ။ ၼႂ်းမိူဝ်ႈပထမထၢၼ်ႈၼႆႉ ႁဝ်းလူဝ်ႇႁဵၼ်းႁူႉဢဝ်လွင်ႈပိင်ႇၺႃႇ တၢင်းမေႃတၢင်းႁူႉ ၼၼ်ႉၵေႃႈ လွင်ႈၵျၢင်ႉတိုဝ်းၵမ်တြႃးဝိပသ်သၼႃႇၼႆႉၵေႃႈ ႁႃတီႈဝႃႈမၼ်းဢမ်ႇမီးဢႃႈ။ ပေႃးႁဝ်းတိုၵ်ႉၼုမ်ႇတိုၵ်ႉၵမ်ၼႆႉ ႁဝ်းလႆႈတြႃး ထူပ်းတြႃးၵွၼ်ႇၼႆႉ ႁႃတီႈဝႃႈမၼ်းဢမ်ႇမီး။ ၼၼ်ႉ ႁဝ်းဢမ်ႇပႆႇလႆႈတြႃးတိူဝ်ႉၼႆႉ မိူဝ်ႈၶၢဝ်းယၢမ်းဢၼ်ႁဝ်းၵေႃႈပူၼ်ႉမႃးယဝ်ႉ လွင်ႈတၢင်းႁဵၼ်းႁူႉဢဝ် လွင်ႈတၢင်းပိင်ႇၺႃႇတၢင်းမေႃ လွင်ႈတၢင်းၵႃႉတၢင်းၶၢႆ လွင်ႈတၢင်းပုၵ်ႇသွမ်ႈ လွင်ႈတၢင်းႁဵတ်းၼႃႈႁေႃတေႃႇႁိူၼ်းၼႆႉ ႁဝ်းၵေႃႈယုမ်ႇယမ်ဝႃႈ ႁဝ်းလႆႈႁဵၼ်းႁူႉမႃးၵမ်ႈၼမ်။ ၵေႃႈၼႆ တၢၼ်ႇႁဝ်းတေမႃးတႄႇသၢင်ႈၼႃႈႁေႃတေႃႇႁိူၼ်းၼႆၵေႃႈ မိူၼ်ၼင်ႇ တုတိယထၢၼ်ႈမၼ်းၼၼ်ႉ ဢဝ်တင်ႈတႄႇဢႃႇယု 25 ထိုင် 50 ၼႆႉၼႆၵေႃႈ ႁဝ်းၵေႃႈႁဵတ်းတဵမ်ထူၼ်ႈဢႃႈ။ ဢၼ်ႁဝ်းမီးၼႃႈႁေႃတေႃႇႁိူၼ်း ဢၼ်ႁဝ်းမီးလုၵ်ႈမီးလၢင်း ႁဝ်းၵေႃႈယႂ်ႇလဵင်ႉၶဝ်ယႂ်ႇၶိုၼ်ႈမႃး ၶဝ်ၵေႃႈယႂ်ႇၶိုၼ်ႈမႃး တႄႇၼႃႈႁေႃတေႃႇႁိူၼ်း ယူႇၽႂ်ယူႇမၼ်း မီးၽႂ်မီးမၼ်းၵႂႃႇ။ ဢၼ်ၼႆႉမၼ်းပဵၼ်ပုၼ်ႈၽွၼ်း ၵူၼ်းၼႂ်းလူၵ်ႈလေႃးၵလူင်ၼႆႉ ၵေႃႈတေလႆႈႁဵတ်းၵႂႃႇတၢမ်းထမ်ႇမတႃႇၶွင်လူၵ်ႈလေႃးၵ။ ပေႃးၼႂ်းထမ်းဝႃႈၼႆၵေႃႈ ပေႃးပဵၼ်ၶၢဝ်းယၢမ်း တတိယထၢၼ်ႈၼၼ်ႉၼႆၵေႃႈ တၢင်းႁူႉတၢင်းမေႃၸဝ်ႈၵဝ်ႇ တီႈဢၼ်လႆႈႁဵၼ်းႁူႉမႃး မိူဝ်ႈပထမထၢၼ်ႈၼၼ်ႉၼႆၵေႃႈ တေလႆႈဢဝ်မႃးသင်ႇမႃးသွၼ် ဢဝ်မႃးႁၢမ်ႈမႃးႁဵၼ်း ဢဝ်မႃးႁႂ်ႈမႃးၽႄႇမႃးၵႂၢင်ႈ ၼင်ႇႁိုဝ်လႄႈ တူဝ်ၸဝ်ႈၵဝ်ႇဢၼ်လႆႈထူပ်းမႃးၼၼ်ႉ ၼင်ႇႁိုဝ်လႄႈ ပိူၼ်ႈပေႃးတေလႆႈႁူႉလႆႈႁၼ်ၸွမ်းၼၼ်ႉ တၢင်းႁူႉတၢင်းမေႃၸဝ်ႈၵဝ်ႇ မီးၸိူင်ႉႁိုဝ်ၼႆၵေႃႈ တေလႆႈဢဝ်ဢွၵ်ႇမႃးလႄႈ တေဢမ်ႇလႆႈသိူင်ႇသိမ်းဝႆႉ တေလႆႈဢဝ်ဢွၵ်ႇမူတ်းမူတ်းသဵင်ႈသဵင်ႈၼၼ်ႉၼႃႇ။ ဢၼ်ၼႆႉမၼ်းပဵၼ်ပုၼ်ႈၽွၼ်း ပုၼ်ႈတႃႇဢၼ်ၵူၼ်းႁၢမ်ႈၵူၼ်းႁဵၼ်း ၵူၼ်းႁူႉလိၵ်ႈႁူႉလၢႆးၶဝ်လႄႈ ၵူၼ်းႁဵတ်းတြႃးႁႃတြႃးၶဝ်ၸိူဝ်းၼၼ်ႉ တေလႆႈဢဝ်ဢွၵ်ႇမႃးပျႃးၼႄ။ ဢၼ်ၼႆႉ တုတိယထၢၼ်ႈ။ ၵမ်းၼႆႉ တတိယထၢၼ်ႈၼႆႉ ပူၼ်ႉဢႃႇယု 50 လိူဝ်လိူဝ်ၵႂႃႇယဝ်ႉ။ သင်ဝႃႈ တူဝ်ၸဝ်ႈၵဝ်ႇၼႆႉ ႁဵတ်းသင်ၵေႃႈ ဢမ်ႇပႆႇထိုင်တီႈထိုင်တၢင်းတိူဝ်ႉ၊ ၵၢၼ်တြႃးၵေႃႈ ဢမ်ႇပႆႇလႆႈႁဵတ်းမၵ်ႉႁဵတ်းၽူဝ်ႇတိူဝ်ႉ၊ ဢမ်ႇၼၼ်ၵေႃႈ လႆႈယဝ်ႉၼႆၵေႃႈ ယင်းဢမ်ႇပႆႇယဝ်ႉတူဝ်ႈလီငၢမ်းတိူဝ်ႉ၊ ယင်းဢမ်ႇပဵၼ်တီႈဢၼ်သုတ်း တီႈယွတ်ႈတိူဝ်ႉၼႆၵေႃႈ လူဝ်ႇလႆႈၶတ်းၸႂ် ႁႂ်ႈမၼ်းပေႃးသုတ်းဝႃႈ။ ဢၼ်ပႆႇသုတ်းၵေႃႈ ၵၢၼ်ဢၼ်ယင်းတိုၵ်ႉမီးယူႇၼၼ်ႉၼႆၵေႃႈ မၼ်းပဵၼ်ၶၢဝ်းယၢမ်းဢၼ်သၢင်ႇထုၵ်ႇဝႃႈ ၵၢၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ ဢဝ်ဝႆႉမူတ်းမူတ်းၼႆၵွၼ်ႇဝႃႈ။ ပေႃးတတိယမႃးၼႆႉ မၼ်းလူဝ်ႇၶတ်းၸႂ်ႁဵတ်းႁႂ်ႈမၼ်းထိုင်တီႈထိုင်တၢင်းဝႃႈ တေႁဵတ်းၵၢၼ်သင်ၵေႃႈ။ တွၼ်ႈၼႃႈ ၵူၼ်းလႆႈတြႃး ၵူၼ်းထူပ်းၺႃးတြႃး မၼ်းပႆႇထိုင်တီႈ ပႆႇယဝ်ႉတိူဝ်ႉၼႆၵေႃႈ တေလႆႈၶတ်းၸႂ်ႁဵတ်းႁႂ်ႈမၼ်းပေႃးယဝ်ႉၵႂႃႇ။ မိူဝ်ႈၵူၼ်းတိုၵ်ႉပဵၼ်သေႃးတႃႇပၼ်ႇယူႇၼႆၵေႃႈ တေလႆႈၶတ်းၸႂ်ႁႂ်ႈပေႃးပဵၼ်သၵတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇၵႂႃႇ။ ပေႃးဢၼ်ပဵၼ်သၵတႃႇၵၢမ်ႇၼၼ်ႉၼႆ လူဝ်ႇလႆႈၶတ်းၸႂ်တြႃးၸၼ်ႉသုင်ၵႂႃႇ ထႅင်ႈၼိုင်ႈ တေပဵၼ်ဢၼႃႇၵၢမ်ႇ ရႁၼ်းတႃႇလႆႈ။ ပေႃးဢၼ်တူၵ်းပဵၼ်ဢၼႃႇၵၢမ်ႇၼၼ်ႉ ၼင်ႇႁိုဝ်မၼ်းပေႃးတေပဵၼ်ရႁၼ်းတႃႇလႆႈၼၼ်ႉၼႆၵေႃႈ တေလႆႈၶတ်းၸႂ်ႁႂ်ႈပေႃးႁွတ်ႈၸွတ်ႇထိုင်တီႈပဵၼ်ရႁၼ်းတႃႇၼၼ်ႉ။ ၼႂ်းတတိယထၢၼ်ႈၼၼ်ႉ ပေႃးပဵၼ်မဵဝ်းဢၼ်ၵူၼ်းႁဵတ်းၵၢၼ်တြႃး ပေႃးပဵၼ်ၵူၼ်းမဵဝ်းဢၼ်ႁဵၼ်းပရိယတ်ႉ ပတိပတ်ႉ ပရိယတ်ႉၸိူဝ်းၼၼ်ႉ လွင်ႈပရိယတ်ႉၼႆႉၼႆၵေႃႈ ႁဵၼ်းမႃးၼမ်ယဝ်ႉ။ လွင်ႈဢတ်ႉတႁိတ ဢၼ်ႁဵၼ်းႁူႉဢဝ်လွင်ႈပရိယတ်ႉ လွင်ႈထမ်းပိတၵ သၢမ်ၵွင်ၼၼ်ႉ ၵွင်ၼိုင်ႈၵွင်ၼိုင်ႈ ဢၼ်လႆႈၸူပ်း ဢၼ်လႆႈယဝ်ႉၵႂႃႇၼၼ်ႉ ဢၼ်တူဝ်ၸဝ်ႈၵဝ်ႇလႆႈယဝ်ႉၵႂႃႇၼၼ်ႉ ၼႂ်းတုတိယထၢၼ်ႈၼၼ်ႉၼႆႉ တေလႆႈဢဝ်မႃးသင်ႇမႃးသွၼ် ႁႂ်ႈပိူၼ်ႈပေႃးလႆႈႁူႉႁၼ် ၼမ်ႉထမ်းၵႂၢမ်းသွၼ်တြႃးၽြႃးပဵၼ်ၸဝ်ႈ။ ၵမ်းၼႆႉ ဝၢႆးသေတတိယထၢၼ်ႈမႃးယဝ်ႉၼႆႉ တေလႆႈပွႆႇၽႃႈဝၢင်းပႅတ်ႈသဵင်ႈသဵင်ႈဝႃႈ ဢၼ်ႁဝ်းလႆႈႁၢမ်ႈလႆႈႁဵၼ်း ဢၼ်ႁဝ်းလႆႈသင်ႇလႆႈသွၼ်ၼႆႉ ၵိုတ်းဝႆႉမူတ်းမူတ်းဝႃႈ ၼင်ႇႁိုဝ်လႄႈ ဢရသႃႇမၼ်းပဵၼ်ႁိုဝ် တူဝ်ၸဝ်ႈၵဝ်ႇမၢင်ပွၵ်ႈ ႁူႉၼႂ်းလိၵ်ႈၼႂ်းလၢႆးၵူၺ်းၼႆ သမ်ႉလႆႈတူဝ်ထူပ်းၼၼ်ႉ မၼ်းဢမ်ႇလႆႈၼႃႇ။ ၽြႃးပဵၼ်ၸဝ်ႈတႅၵ်ႈၼိူင်း မိူၼ်ၼင်ႇၵူၼ်းၵိၼ်ၸၢင်ႈလဵင်ႉဝူဝ်းဝႃႈ ၵူၺ်းၵႃႈ ဢမ်ႇပႆႇလႆႈၵိၼ်ၼူမ်းဝူဝ်းသေပွၵ်ႈဝႃႈ။ ၵူၼ်းႁဵၼ်းလိၵ်ႈႁဵၼ်းလၢႆး ႁူႉပိင်ႇၺႃႇၼမ်ၵေႃႈ ပေႃးဢမ်ႇၸၢင်ႈပတိပတ်ႉၵၢမ်ႇၵေႃႈ ပေႃးၶၢဝ်းယၢမ်းဢႃႇယု 50 ၶိုၼ်ႈၼႆ တေလႆႈၽႃႈဝၢင်းပႅတ်ႈ လွင်ႈၵိရိယႃႇတင်းမူတ်းတင်းသဵင်ႈ လွင်ႈတၢင်းပရႁိတ ဢၼ်ဝႃႈၼၼ်ႉ ပုၼ်ႈတႃႇၵူၼ်းတင်းၼမ်ၼႆႉ ဢဝ်ဝႆႉၵမ်းၼိုင်ႈ။ ဢၼ်လမ်ႇလွင်ႈမၼ်းၼၼ်ႉၼႆႉ ပုၼ်ႈတႃႇတူဝ်ၸဝ်ႈၵဝ်ႇၼႆႉ လမ်ႇလွင်ႈလိူဝ်ပိူၼ်ႈ။ ၵွပ်ႈပိူဝ်ႈၼၼ်ၼႆႉ ၼႂ်းဢႃႇယု 50 ၶိုၼ်ႈတေႃႇထိုင် 75 ၼႆႉ မၼ်းလူဝ်ႇၶတ်းၸႂ်ပုၼ်ႈတူဝ်ၸဝ်ႈၵဝ်ႇ ႁႂ်ႈပေႃးလႆႈမၵ်ႉတြႃး ၽူဝ်ႇတြႃး မၵ်ႉၼိုင်ႈၵေႃႈမၵ်ႉၼိုင်ႈ ၽူဝ်ႇၼိုင်ႈၵေႃႈၽူဝ်ႇၼိုင်ႈၼႆႉ ႁႂ်ႈမၼ်းပေႃးႁွတ်ႈႁႂ်ႈလႆႈဝႃႈ။ လိူဝ်သေၼၼ်ႉ ႁဝ်းပဵၼ်ၵူၼ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၶိုၼ်ႈၸိုဝ်ႈဝႃႈ ႁဝ်းမႃးၵဵၼ်ၵူၼ်းပုတ်ႉထသႃႇသၼႃႇယဝ်ႉၼႆၵေႃႈ ပေႃးဢႃႇယု 50 လိူဝ်လိူဝ်ၼႆႉ လိူဝ်သေလူဝ်ႇႁႃတြႃးၵႂႃႇ ပေႃးလီဝႃႈတဵမ် တၢင်ႇၸိူဝ်ႉတၢင်ႇလွင်ႈၼႆႉ ဢမ်ႇပေႃးလီဢဝ်ၶဝ်ႈဢူၵ်းၶဝ်ႈၸႂ်။ လိူဝ်သေလူဝ်ႇသွၵ်ႈႁႃတြႃး တီႈလႂ်မၼ်းပဵၼ်ဢၼ်တႄႉဢၼ်မၢၼ်ႇ ဢမ်ႇၸႂ်ႈၶႂ်ႈႁဵတ်းဢဝ်ၸွမ်းၸိုဝ်ႈၸွမ်းသဵင် ၶႂ်ႈႁဵတ်းဢဝ်ၸွမ်းမူၼ်ႈၸွမ်းပျေႃႇ ဢမ်ႇၸႂ်ႈ။ ပေႃးႁဵတ်းၵေႃႈ ႁႂ်ႈပေႃးႁၼ်တႄႉၼၼ်ႉ ႁႂ်ႈပေႃးထူပ်းတႄႉ ႁႂ်ႈပေႃးလႆႈတႄႉ။ ဢမ်ႇပႆႇလႆႈ ဢမ်ႇပႆႇထူပ်းၼႆၵေႃႈ ႁႂ်ႈမၼ်းပေႃးလႆႈႁၼ် ႁႂ်ႈမၼ်းပေႃးလႆႈႁူႉဝႃႈ မၼ်းမီးတႄႉ။ ပေႃးယိူၼ်ႉလႆႈၵေႃႈ မၼ်းတေထိုင်တႄႉ။ ပိူၼ်ႈႁွင်ႉဝႃႈ ယိူၼ်ႉလႆႈပဵၼ်တႅင်ႈၶမ်း ပေႃးယိူၼ်ႉလႆႈ ႁႂ်ႈပဵၼ်တုမ်ႇမႆႉၼၼ်ႉ။ တုမ်ႇမႆႉၼႆႉ မၼ်းၶႂ်ႈၶႅင်ၵေႃႈၶႅင် မၼ်းၶႂ်ႈမီးၵႃႈၵေႃႈမီးၵႃႈ ပေႃးမၼ်းၽဝ်ၾႆးၵေႃႈ မၼ်းဢမ်ႇမီးသင်ဢႃႈ ဢမ်ႇလိူဝ်သင်ဢႃႈ တုမ်ႇမႆႉၼၼ်ႉ။ ၶမ်းမၼ်းဝႃႈၼႆႉ ပေႃးမၼ်းၸႅတ်ႈၼႆႉ မၼ်းၽဝ်ၵေႃႈ ဢၼ်ၵႅၵ်ႉမၼ်း မၼ်းတိုၼ်းႁၢႆ လိူဝ်သေဢၼ်ၸႅတ်ႈၵႅၵ်ႉမၼ်းတေယူႇ။ ဝၢတ်ႇၼိုင်ႈၵေႃႈ မၼ်းတေၵိုတ်းဝၢတ်ႇၼိုင်ႈ၊ ၸၢပ်ႈၼိုင်ႈၵေႃႈ ၵိုတ်းၸၢပ်ႈၼိုင်ႈၼၼ်ႉၼႃႇ။ ပိူၼ်ႈၸင်ႇတေႁွင်ႉဝႃႈၶမ်း။ ၶမ်းၼႆႉ ၸင်ႇတေႁွင်ႉဝႃႈ မၼ်းမီးၵႃႈၶၼ်ၼၼ်ႉၼႃႇ။ ၵွပ်ႈပိူဝ်ႈမၼ်းလေႃးသင်ၼၼ်ႉၼႃႇ၊ ပေႃးဝႃႈမၼ်းၽဝ်ယဝ်ႉၵေႃႈ ဢၼ်ၵႅၵ်ႉဢၼ်ပွမ်မၼ်းၼၼ်ႉ ႁၢႆၵႂႃႇမူတ်း၊ လိူဝ်သေဝႃႈ ပဵၼ်ဢၼ်တႄႉ ပဵၼ်ၶမ်းၸႅတ်ႈၼၼ်ႉၼႃႇ။ ဢၼ်ၼႆႉၵေႃႈ ႁဝ်းၵေႃႈသမ်ႉလီပွင်ႇ ၸႅင်ႈလႅင်းၸႂ်ၼင်ႇၵဝ်ႇ။ ၵွပ်ႈပိူဝ်ႈတူဝ်ၽြႃးပဵၼ်ၸဝ်ႈ ၵူဝ်ပႆႇၽြႃးပဵၼ်ၸဝ်ႈႁဝ်း တၢမ်တူဝ်ၽြႃးပဵၼ်ၸဝ်ႈႁဝ်း ပဵၼ်ၵူၼ်းပၼ်သတိ ပၼ်ဢေႃးဝႃႇတတြႃး လုၵ်ႈႁၵ်ႉၽြႃးပဵၼ်ၸဝ်ႈလႄႈသင် ပုၼ်ႈတႃႇၵူၼ်းတင်းၼမ် ၼင်ႇႁိုဝ်ပေႃးလီပွင်ႇၸႅင်ႈလႅင်းၸႂ်။ ၵွပ်ႈပိူဝ်ႈသင်ၼႆ မိူဝ်ႈပထမယွႆႇၼၼ်ႉၼႆႉၵေႃႈ ႁဝ်းလူဝ်ႇႁဵၼ်းႁူႉဢဝ်လွင်ႈတၢင်းပိင်ႇၺႃႇတၢင်းမေႃ။ ၼႂ်းတုတိယယွႆႇ ဢၼ်ႁဝ်းလႆႈႁဵၼ်းႁၢမ်ႈမေႃမႃးၼၼ်ႉၵေႃႈ ႁဝ်းလူဝ်ႇသွၼ်။ ပေႃးယဝ်ႉၵႂႃႇယဝ်ႉ ၼႂ်းတတိယၼၼ်ႉၼႆႉၵေႃႈ ဢၼ်ႁဝ်းယင်းပႆႇထူပ်းပႆႇၺႃး ဢၼ်လႂ်တီႈမၼ်းပဵၼ်ဢၼ်လီ ဢၼ်ထွတ်ႈဢၼ်မျၢတ်ႈ ဢၼ်လႂ်တီႈဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶလႆႈတႄႉ ဢၼ်ႁဝ်းယုမ်ႇယမ်ၵိူဝ်းလီ သႃႇသၼႃႇပုတ်ႉထၼႆႉ ၼႂ်းတတိယထၢတ်ႈမၼ်းၼၼ်ႉၼႆႉၵေႃႈ ႁဝ်းလူဝ်ႇၶတ်းၸႂ် ဢၼ်ၼႆႉပဵၼ်ပိူင်လူင်မၼ်း။ ပေႃးလိူဝ်သေၼၼ်ႉမႃး ပေႃးပူၼ်ႉ လိူဝ်ပူၼ်ႉၵႂႃႇ တေႁဵတ်းသင်ၵေႃႈ မၼ်းဢမ်ႇမိူၼ်ဢူၵ်းမိူၼ်ၸႂ်ဢဝ်ဢႃႈ။ ပေႃးဢသၢၵ်ႈႁဝ်းၼမ်မႃးၵေႃႈ ၵွပ်ႈပိူဝ်ႈၵၢၼ်ဢၼ်မၼ်းယဝ်ႉ ဢမ်ႇသုတ်းဢမ်ႇသဵင်ႈ ႁဵတ်းပွၵ်ႈၼႆႉ မၼ်းၼမ်ၼႃႇလူး။ တေႃႇထိုင်တၢႆၵေႃႈ မၼ်းဢမ်ႇယဝ်ႉ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈၼႆႉ ႁႂ်ႈဝႆႉၵႃႈၶၼ်ၼၼ်ႉၼႃႇ။ ဢၼ်ၼႆႉ ႁဝ်းၵေႃႈယၢမ်ႈႁေႃးမႃး ယၢမ်ႈႁေႃးမႃးသေႇသေႇယူႇ ၵပ်းၵၢႆႇလူၺ်ႈလွင်ႈသထေးသွင်ၵေႃႉၽူဝ်မေးၼၼ်ႉ။ ၵွပ်ႈပိူဝ်ႈပေႃႈမႄႈၶဝ်ႁၵ်ႉၼႃႇလႄႈ ဢမ်ႇပၼ်ၵႂႃႇႁၢမ်ႈၵႂႃႇႁဵၼ်း။ ဢမ်ႇပၼ်ၵႂႃႇႁဵတ်းတၢင်းၵႃႉတၢင်းၶၢႆ ဢမ်ႇပၼ်ၵႂႃႇႁဵတ်းလိၵ်ႈႁဵတ်းလၢႆး။ ၵွပ်ႈပိူဝ်ႈငိုၼ်းၶမ်းၶဝ် မီးၵေႃႉၼိုင်ႈ မီးယူႇ 80 ၵူၵ်ႉတေႇ၊ သွင်ၵေႃႉမႃးပွင်းၵၼ်ၼႆႉ မီးယူႇ 160 ၵူၵ်ႉတေႇ ပဵၼ်သထေးလူင်။ ငိုၼ်းၶမ်းႁဝ်းမီးၼမ်ပေႃးတၢၼ်ႇၼႆႉၼႆႉ လုၵ်ႈႁဝ်းတၢႆလၢႆၸူဝ်ႈလၢႆၸၢတ်ႈၵေႃႈ ၸၢႆႇဢမ်ႇသဵင်ႈၼႆ ၶဝ်ဝူၼ်ႉၸိူင်ႉၼၼ်ၼႆလႄႈ ၶဝ်ၵေႃႈဢီးလူလုၵ်ႈၶဝ် ၶႂ်ႈယူႇ လုၵ်ႈလၢင်းၶဝ်ၼၼ်ႉ ယူႇၸမ်ၶဝ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၶဝ်ဢမ်ႇၶႂ်ႈဢဝ်ၵႂႃႇႁၢမ်ႈၵႂႃႇႁဵၼ်းတီႈလႂ်ၼၼ်ႉ။ ယွၼ်ႉပိူဝ်ႈၼၼ်မႃးၼႆလႄႈ ၵွပ်ႈပိူဝ်ႈဢမ်ႇမေႃႁၢမ်ႈမေႃႁဵၼ်း ငိုၼ်းၶမ်းၼႆႉ ယူႇသိုဝ်ႈ သမ်ႉတေႁဵတ်းၸိူင်ႉႁိုဝ်လႆႈ ၽႄႈတိုၼ်းလႆႈၵႂႃႇ တေလႆႈၸႂ်ႉၸၢႆႇၸိူင်ႉႁိုဝ် ၶဝ်ဢမ်ႇမေႃၼႃႇ။ လူဝ်ႇၸႂ်ႉၵိၼ်ၸႂ်ႉၸၢႆႇ တိၵ်းတိၵ်းၼႃႇ ၸၢႆႇၸၢႆႇၵႂႃႇၼႃႇ မၼ်းဢမ်ႇႁႃလူး။ ၸၢႆႇၸၢႆႇဢမ်ႇႁႃၵေႃႈ သဵင်ႈၼၼ်ႉၼႃႇ။ မၼ်းတေၵႂႃႇလိူဝ်လႆႈလႃႇ။ မီးတဵမ်ယေး မီးတဵမ်ဝၢၼ်ႈတဵမ်မိူင်းၵေႃႈ ပေႃးၵုမ်ႇၵႂႃႇဢဝ်ဢွၵ်ႇ ဢဝ်ဢွၵ်ႇတိၵ်းတိၵ်းၵေႃႈ ယွမ်းဢွၵ်ႇတိၵ်းတိၵ်းၵႂႃႇၼႃႇ မၼ်းတေၵႂႃႇလိူဝ်ႁႃႉ။ ၵွပ်ႈပိူဝ်ႈၵုမ်ႇပူၼ်ၵုမ်ႇပႅဝ်ႇ ၵွပ်ႈပိူဝ်ႈပေႃႈမႄႈၶဝ်သမ်ႉႁဵတ်းလွင်ႈ ပျႃးၼႄၶဝ် လွင်ႈၵိၼ်လွင်ႈဝႃႈ လွင်ႈႁွင်ႉဢဝ်ပိူၼ်ႈမႃးၵႃႈမႃးၽွၼ်ႉ ယူႇၼႂ်းပႅဝ်ႇ ယူႇၼႂ်းဢႃႇယုင်ႇၵႃႇမၵုင်ႇ ပႅဝ်ႇလွင်ႈတၢင်းဢၼ်ဢမ်ႇလီဢႃႉ ပိူၼ်ႈႁွင်ႉဝႃႈ ပႅဝ်ႇလွင်ႈတၢင်းမူၼ်ႈ တၢင်းပႅဝ်ႇတၢင်းသိူဝ်း ပႅဝ်ႇလူၺ်ႈလွင်ႈဢၼ်တေႃႇဢၼ်လွင်း ပႅဝ်ႇလူၺ်ႈလွင်ႈဢၼ်ၵိၼ်လဝ်ႈမဝ်းယႃႈ ပႅဝ်ႇလူၺ်ႈလွင်ႈမႄႈယႃႈၼၢင်းယိင်း ဢီႈသင်ၸိူဝ်းၼႆႉ ပႅဝ်ႇလွင်ႈဢၼ်ပိူၼ်ႈႁွင်ႉၽဵင်းႁွင်ႉၵႂၢမ်း ဢၼ်ႁူၵ်းႁူၵ်းတႅၼ်းတႅၼ်း ၵႃႈၵႃႈၽွၼ်ႉၽွၼ်ႉ ၸိူဝ်းၼၼ်ႉ ၵွပ်ႈပိူဝ်ႈမၼ်းပဵၼ်ၸိူင်ႉၼၼ် ၶဝ်ၵေႃႈတိတ်းဢၼ်ၼၼ်ႉၼၼ်ႉၼႃႇ ၵမ်းၼႆႉ ဢမ်ႇႁဵတ်းၵၢၼ်ႁဵတ်းငၢၼ်းသင်လူး ထၢင်ႇဝႃႈငိုၼ်းၶမ်းၸဝ်ႈၵဝ်ႇၼႆႉ မၼ်းမီးၼမ်ယူႇၼႆလႄႈ ပေႃးပဵၼ်ၼၼ်မႃး ပေႃးထိုင်တီႈမိူဝ်ႈဢႃႇယုၶဝ်ထဝ်ႈမႃးၼႆႉ မၼ်းဢမ်ႇလိူဝ်သင်ဢႃႈ ပေႃးဢမ်ႇလိူဝ်သင်ၵေႃႈ ၶိုၼ်းမႃးပဵၼ်ၵူၼ်းယွၼ်းပႅတ်ႈ။ ၼႂ်းပထမဢယွႆႇၵေႃႈ ဢမ်ႇပႆႇၽၢၼ်တိူဝ်ႉ၊ တုတိယဢယွႆႇၵေႃႈ ဢမ်ႇပႆႇၽၢၼ်တႄႉတႄႉတိူဝ်ႉ၊ တတိယဢယွႆႇမႃးၼႆႉ မူတ်းယဝ်ႉၼႃႇ ငိုၼ်းၶမ်းၼႆႉ ဢမ်ႇမီးသင်။ ပေႃးထဝ်ႈပေႃးၵႄႇမႃး ပိူၼ်ႈယိမ်ပိူၼ်ႈၵူႈၵေႃႈ ဢဝ်ႁၢႆလၢႆပႅတ်ႈလႄႈ၊ ပိူၼ်ႈၶႂ်ႈလၵ်ႉၵေႃႈလၵ်ႉ ပိူၼ်ႈၶႂ်ႈဢဝ်ၸိုဝ်ႈၵေႃႈဢဝ်လႄႈ၊ ငိုၼ်းၶမ်းၵေႃႈ ၶူဝ်းလဵင်းဢၼ်မီးၵႃႈမီးၶၼ်ၵေႃႈ ၶၢႆပႅတ်ႈသဵင်ႈသဵင်ႈၼႆႉ ဢမ်ႇလူႇဢမ်ႇၵိၼ်ဢမ်ႇတၢၼ်းၼၼ်ႉၼႃႇ၊ သမ်ႉပဵၼ်ၵိူင်းတဵၵ်းထီႇလူး။ တေဝႃႈလူႇၵေႃႈ သမ်ႉဢမ်ႇမေႃလူႇ၊ ပေႃးတေလူႇ သမ်ႉသေလၢႆ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃႈ သမ်ႉမီးယူႇ၊ မၼ်းဢမ်ႇၸႂ်ႈဝႃႈ ပဵၼ်ၵူၼ်းပုတ်ႉထသႃႇသၼႃႇ တင်းမူတ်းတင်းသဵင်ႈ ဢမ်ႇၸႂ်ႈ။ မၢင်ၵေႃႉၵေႃႈ ဢမ်ႇမီးသႃႇသၼႃႇတင်းၼၼ်ႉ၊ ဢမ်ႇယုမ်ႇယမ်သႃႇသၼႃႇ။ လူဝ်ႇၵိၼ်ၼႆၵေႃႈ ပေႃးတေလူႇတေတၢၼ်း တေပၼ်ပိူၼ်ႈ သမ်ႉသေလၢႆၼႆၵေႃႈမီး။ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၵေႃႈ ၵွပ်ႈပိူဝ်ႈၼၼ်လႄႈ ထိုင်တီႈၵမ်းလိုၼ်းသုတ်းမႃး ဢမ်ႇမီးသင်လိူဝ် ၵေႃႈပဵၼ်ၵူၼ်းယွၼ်းသွင်ၵေႃႉၽူဝ်မေးလႄႈ မႃးပႂ်ႉယွၼ်းဢဝ်ၵၼ်ၼႃႇ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈႁဝ်းမႃးႁၼ်လႄႈ ထိုင်တီႈၵၢဝ်ႇဢၼၼ်ႇတႃႇဝႃႈ ယုမ်ႉသႂ်ႇလႄႈ ၶဵဝ်ႈမၼ်းၸဝ်ႈၵေႃႈ ႁိူဝ်ႈမႃးၼႆၵေႃႈ ဢၼၼ်ႇတႃႇ ထိုင်တီႈထၢမ်ဝႃႈ ၽြႃးပဵၼ်ၸဝ်ႈ မီးလွင်ႈတၢင်းသင်ၶႃႈ။ ၶဝ်ၽူဝ်မေးၼႆႉ မၼ်းပဵၼ်ၸိူင်ႉၼႆၼႆ မိူၼ်ႁဝ်းၶႆႈမိူဝ်ႈၸဝ်ႉၼၼ်ႉ။ ၶဝ်ၼႆႉ မိူဝ်ႈပထမ မိူဝ်ႈဢႃႇယုၶဝ်တိုၵ်ႉၼုမ်ႇၼုမ်ႇ ထိုင် 25 ၼၼ်ႉၵေႃႈ ႁၢမ်ႈႁဵၼ်း ပေႃႈမႄႈၶဝ်ၵေႃႈ သမ်ႉဢမ်ႇၵႂႃႇပၼ်သွၼ်လိၵ်ႈသွၼ်လၢႆး ဢမ်ႇပၼ်ႁဵတ်းလွင်ႈႁူႉ တၢင်းၵႃႉတၢင်းၶၢႆ။ ၵွပ်ႈပိူဝ်ႈၼၼ် ၶဝ်ၵေႃႈ လူင်တူဝ်လိုမ်းၶိင်းလႄႈ ယူႇၵႂႃႇၸိူင်ႉၼၼ်။ ထိုင်တီႈတုတိယဢယွႆႇမႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ တတိယဢယွႆႇမႃးၵေႃႈ မိူၼ်ၼၼ်ၼင်ႇၵဝ်ႇ။ သင်ဝႃႈ ပေႃးၶဝ်ပွင်ႇၸႅင်ႈလႅင်းၸႂ် ပေႃးၶဝ်မီးပိင်ႇၺႃႇ တၢင်းႁူႉတၢင်းမေႃၼႆၸိုင် မိူဝ်ႈပထမဢယွႆႇၼၼ်ႉၼႆႉ ပေႃးၶဝ်ႁဵတ်းပၢႆးမၢၵ်ႈမီးလီပဵၼ်ၼႆၵေႃႈ ၶဝ်တေပဵၼ်သထေးမၢႆၼိုင်ႈဝႃႈ။ သင်ဝႃႈႁဵတ်းတြႃးၼႆၸိုင် ၵေႃႉပဵၼ်ၽူဝ်ၼႆႉ တေပဵၼ်ရႁၼ်းတႃႇ၊ ၵေႃႉပဵၼ်မေး သမ်ႉတေတူၵ်းပဵၼ်သေႃးတႃႇပၼ်ႇ ဢဝ်ပဵၼ်သၵိ ဢၼႃႇၵၢမ်ႇဝႃႈ။ မိူဝ်ႈတုတိယဢယွႆႇမႃးၼၼ်ႉၼႆႉ ပေႃးၶဝ်ႁဵတ်းပၢႆးမၢၵ်ႈမီးၼႆႉ ၶဝ်တေပဵၼ်သထေးမၢႆသွင်ဝႃႈ။ ပေႃးဝႃႈၶဝ်ႁဵတ်းတြႃးၼႆႉ ၵေႃႉပဵၼ်ၽူဝ်ၼႆႉ တေပဵၼ်ဢၼႃႇၵၢမ်ႇ၊ ၵေႃႉပဵၼ်မေး သမ်ႉတေပဵၼ်သၵိတႃႇၵၢမ်ႇဝႃႈ။ ၵေႃႈၼႆ မႃးထိုင် ပထမ တတိယဢယွႆႇမႃးၼႆႉ ပေႃးႁဵတ်းတၢင်းမၢၵ်ႈမီးလီပဵၼ်ၼၼ်ႉ တေပဵၼ်သထေးမၢႆသၢမ်ဝႃႈ။ ပေႃးႁဵတ်းၵၢၼ်တြႃးၼႆႉ ၵေႃႉပဵၼ်ၽူဝ်ၼႆႉ တေပဵၼ်သၵိတႃႇၵၢမ်ႇဝႃႈ၊ ၵေႃႉပဵၼ်မေး သမ်ႉတေပဵၼ်သေႃးတႃႇပၼ်ႇဝႃႈ။ ၵေႃႈၼႆ ပူၼ်ႉယဝ်ႉလူး၊ ဢႃႇယုဢသၢၵ်ႈၵေႃႈ ဢမ်ႇၸၢင်ႈႁဵတ်းၼႃႇ၊ ငိုၼ်းၶမ်းၵေႃႈဢမ်ႇမီးဢႃႈ၊ ထဝ်ႈၵေႃႈထဝ်ႈ တေႁဵတ်းတြႃးမိူၼ်ပိူၼ်ႈၵေႃႈ ဢမ်ႇၸၢင်ႈႁဵတ်းဢႃႈ။ သုမ်းလွၵ်ႇသုမ်းလၢႆဢဝ်ၼႃႇ မၼ်းပဵၼ်ၸိူင်ႉၼၼ်။ ပေႃးမႃးဝူၼ်ႉထတ်းသၢင်တူၺ်း ၼႂ်းၶေႃႈတြႃးႁူဝ်ၼႆႉၼႆႉ ပေႃးႁဝ်းၼုမ်ႇၵႃႈႁိုဝ်ၵေႃႈ ႁဝ်းႁဵတ်းမၼ်းၶႅၼ်းဝႆးဢႃႈ။ ၵွပ်ႈပိူဝ်ႈဢၼ်ႁဝ်းၼုမ်ႇ ႁဝ်းတိုၵ်ႉမီးဝၢၼ်ႇမီးႁႅင်း ႁဝ်းႁတ်းၼႆႉ။ ပေႃးႁဝ်းမီးယၢမ်ႈမီးလုၵ်ႈမီးမေး ယၢမ်ႈမီးၽူဝ်မီးသင်မႃးၼႆႉ ၸႂ်တိတ်းၸႂ်ၸပ်းၸႂ်ပႅၼ်ႇ လွင်ႈလုၵ်ႈလွင်ႈလၢၼ် မၼ်းၶႅၼ်းသုၵ်ႉသၵ်ႉ မၼ်းမီးဢၼ်ယႃႉဢၼ်ၵဝ်းၼမ်ဢႃႈ။ ပေႃးႁဝ်းဢမ်ႇမီး ၼႃႈႁေႃတေႃႇႁိူၼ်းၼႆႉၵေႃႈ လီယဝ်ႉဢႃႈ။ ပေႃးႁဝ်းမႃးႁဵတ်းၵၼ်ၼေႃႈ ဢၼ်မီးယဝ်ႉၵေႃႈ ယဝ်ႉၵႂႃႇၼၼ်ႉၼႃႇ၊ ဢၼ်ႁဝ်းဢမ်ႇမီးၼႆႉ မၼ်းလီလိူဝ်ပိူၼ်ႈ။ ပေႃးႁဝ်းႁဵတ်းၵၢၼ်တြႃးၵေႃႈ မၼ်းတေထိုင်ဝႆး ႁဝ်းဢမ်ႇပေႃးလူဝ်ႇလႆႈမီး လွင်ႈဢုပတၢၼ်ႇ လွင်ႈတၢၼ်ႇယူဝ်းသိၼ်ႇ လွင်ႈၸႂ်ၸပ်းၸႂ်ပႅၼ်ႇ ၵေႃႉၼႆႉၵေႃႉၼၼ်ႉ မၼ်းဢမ်ႇမီးလူး၊ မၼ်းၵေႃႈဝၢင်းလႆႈဝႆး မၼ်းၵေႃႈႁတ်းလႆႈဝႆး ၵွပ်ႈပိူဝ်ႈမၼ်းဢမ်ႇပေႃးလႆႈမႆႈၸႂ်ယွၼ်ႉပိူၼ်ႈၵႃႈႁိုဝ်။ ၸင်ႇဝႃႈ မိူဝ်ႈဢၼ်ႁဝ်းယိင်ႈတိုၵ်ႉၼုမ်ႇၼၼ်ႉ ၶႅၼ်းၼႄႁဵတ်းဝႆးဝႆးဝႃႈ တြႃးၼႃႇ။ ထိုင်မႃးတီႈထူၼ်ႈသွင်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ ၵေႃႈယင်းလူဝ်ႇလႆႈႁဵတ်းဝႃႈ။ ပေႃးဢမ်ႇမီးၵၢၼ်မီးငၢၼ်းသင်ၵေႃႈ လူဝ်ႇႁဵတ်းတြႃးၼၼ်ႉၼႃႇ။ ၵူၺ်းၵႃႈ ၵူၼ်းႁဝ်းဢၼ်ဝႃႈၼၼ်ႉ မၢင်ပွၵ်ႈမၼ်းယူႇႁေႃယူႇႁိူၼ်းၼၼ်ႉၵေႃႈ သမ်ႉမီးၼႃႇၼေႃႈ၊ လူဝ်ႇမီးၵၢၼ်မီးငၢၼ်းၼႃႇ။ ႁိုင်ပေႃးဢမ်ႇႁိမ်ၶိင်ႇႁိမ်ၶၢဝ်းႁိမ်ယၢမ်းၵေႃႈ ဢမ်ႇလႆႈႁဵတ်းတြႃးလူး။ မၢင်ပွၵ်ႈၵေႃႈ မီးႁိူၼ်းၼမ် ဢမ်ႇ လုၵ်ႈလၢၼ်ဢမ်ႇယူႇၼႃႇ ဢမ်ႇတေလႆႈပႂ်ႉပၼ် တေလႆႈလုမ်းလႃးပၼ် ပေႃးဢမ်ႇမီးၵေႃႈ ဢမ်ႇလႆႈလႃးလႃး ပေႃးတေတတ်းတႄႉတႄႉၵေႃႈ ဢမ်ႇပႆႇၶၢတ်ႇလႆႈတႄႉ။ ၵၢၼ်ဢၼ်ယူႇႁေႃယူႇႁိူၼ်းၵေႃႈ ၶႂ်ႈႁဵတ်းၵႂႃႇ ၶႂ်ႈယူႇလုမ်းလႃးၵႂႃႇ၊ ၵၢၼ်မီးလုၵ်ႈမီးလၢၼ်ၵေႃႈ ဢမ်ႇၶႂ်ႈယူႇလုမ်းလႃးၵႂႃႇ။ ၵူၺ်းၵႃႈ ၵၢၼ်တြႃးၼႆႉၵေႃႈ သမ်ႉၶႂ်ႈႁဵတ်းၸွမ်းၼႆၵေႃႈ မၼ်းၵမ်ႈၼမ်ၼႆႉ မၼ်းတေပဵၼ်ၸိူင်ႉၼၼ်ၼႃႇ။ ႁဝ်းမႃးၼင်ႈတြႃးၵၼ်ၼႃႇ မိူၼ်ပေႃႈၶဝ် မႄႈၶဝ် မိူၼ်ဢုပႃႇသၵ ဢုပႃႇသိၵႃႇၶဝ်ၼႆႉ မၼ်းပဵၼ်ၸိူင်ႉၼၼ် ၵမ်ႈၼမ်ၼၼ်ႉၼႃႇ။ ဢၼ်တီႈမႃးႁဵတ်းၵၢၼ်တြႃးၼႆႉ ၵၢၼ်ႁေႃၵၢၼ်ႁိူၼ်းႁဝ်း ၵၢၼ်လုၵ်ႈၵၢၼ်လၢင်းႁဝ်း ၵၢၼ်ၽူဝ်ၵၢၼ်မေးႁဝ်းၵေႃႈ ဢမ်ႇၶႂ်ႈမၼ်းႁၢမ်း ဢမ်ႇၶႂ်ႈမၼ်းလုတ်ႈ ၶႂ်ႈယူႇၵႂႃႇ။ ၵူၺ်းၵႃႈ ၵၢၼ်တြႃးႁဝ်းၼၼ်ႉၼႆႉၵေႃႈ ႁဝ်းၵေႃႈၶႂ်ႈႁဵတ်း ၼၼ်ႉၼႃႇ။ တၢင်းလူႇတၢင်းတၢၼ်းၵေႃႈ ႁဝ်းၶႂ်ႈလူႇ ၼၼ်ႉၼႃႇ။ ၵမ်သိၼ်ၵမ်ထမ်းၵေႃႈ ႁဝ်းၶႂ်ႈၵမ်၊ ၵၢၼ်တြႃးၼႆႉၵေႃႈ ႁဝ်းၵေႃႈၶႂ်ႈႁဵတ်းယူႇ။ ၵမ်ႈၼမ်ၼႆႉ မၼ်းတေပဵၼ်ၸိူင်ႉၼၼ်ၼႃႇ။ ဢၼ်ႁဝ်းမႃးၶဝ်ႈတြႃးၼႆႉၼႃႇ ဢၼ်ပဵၼ်ၵူၼ်းႁိူၼ်းၼႆႉ မၼ်းပဵၼ်ၸိူင်ႉၼႆ ၵမ်ႈၼမ်ဢႃႈ။ ပေႃးၶႅၼ်းလိူဝ် မၼ်းဢမ်ႇႁဵတ်းသင်ၼၼ်ႉၼႃႇၼေႃႈ။ ၵူၺ်းၵႃႈ ပေႃးႁဵတ်းသင်ၵေႃႈ ႁဵတ်းတႄႉတႄႉ။ ပေႃးဢၢၼ်းဝႃႈ တေမႃး 10 ဝၼ်း 11 ဝၼ်းၵေႃႈ ႁဵတ်းမၼ်းထိုင်တီႈထိုင်တၢင်းဢႃႈ။ ယႃႇပေယွၼ်ႇယၢၼ်းတၢင်းၶတ်းၸႂ်ဢႃႈ။ ႁဵတ်းႁႂ်ႈပေႃးလိုမ်းႁိူၼ်းၵမ်းလဵဝ်ဢႃႈ။ ပေႃးၸမ် ပေႃးလီပွၵ်ႈ ပေႃးလီသေလၢႆ။ မိူဝ်ႈၵူႈပွၵ်ႈၸဝ်ႈႁဝ်းယၢမ်ႈႁဵတ်း မိူဝ်ႈႁဝ်းတိုၵ်ႉပဵၼ်ၵူၼ်းႁိူၼ်း ႁဵတ်းၵၢၼ်တြႃးၼႆႉ ပဵၼ်ၸိူင်ႉၼၼ်ၵူႈပွၵ်ႈဢႃႈ။ ပေႃးၸမ်တေသုတ်းယဝ်ႉ တြႃးၸမ်တေပိၵ်ႉယဝ်ႉၼႆ သေလၢႆၼႃႇ။ သေလၢႆ ၵွပ်ႈပိူဝ်ႈၶၢဝ်းယၢမ်းတၢၼ်ႇႁဝ်းတေမႃးႁဵတ်းလႄႈ ပွႆႇၽႃႈဝၢင်းတၢင်းၼွၵ်ႈၼႆလႄႈ တေမႃးႁဵတ်းတြႃးၼႆႉၵေႃႈ မၼ်းဢမ်ႇၸႂ်ႈၶွင်ငၢႆႈငၢႆႈ။ ပေႃးပွၵ်ႈၵႂႃႇႁေႃၵႂႃႇႁိူၼ်းၵေႃႈႁူႉၼႃႇ လူဝ်ႇႁဵတ်းၼႃႇ လူဝ်ႇႁႃ လူဝ်ႇတူၺ်း လူဝ်ႇလူလႄလုမ်းလႃး ဢၼ်လႂ်ၵေႃႈလီ ဢၼ်မႆႈၸႂ်ၵူႈၸိူဝ်ႉၵူႈလွင်ႈ။ ၵၢၼ်ၼၼ်ႉ တႃႇတေလႆႈမႃးႁဵတ်းၵၢၼ်တြႃး ဝၼ်းလႂ်သၢမ်ပွၵ်ႈသီႇပွၵ်ႈၼႆႉ မၼ်းဢမ်ႇၸၢင်ႈႁဵတ်းလႆႈဢႃႈ။ ပေႃးႁဵတ်းၵေႃႈဢိုပ်းဢႃႈ ဢမ်ႇၸၢင်ႈဢဝ်တီႈလႂ်မႃးၵိၼ်ဢႃႈ။ ၵူၺ်းၵႃႈ တေႃႇတႄႉ ႁိမ်ၶၢဝ်းယၢမ်း မိူဝ်ႈပႂ်ႉၸဝ်ႉပႂ်ႉၶမ်ႈၵူၺ်းၼႃႇ။ ဢၼ်ႁဵတ်းလႆႈၼၼ်ႉ မၼ်းၵေႃႈႁဵတ်းလႆႈယူႇ ပေႃးႁဝ်းဝၢင်းလႆႈပဵၼ်လႆႈတႄႉၵေႃႈ ႁဵတ်းမိူဝ်ႈၵၢင်ၼႂ်ၸဝ်ႉ မၼ်းဢမ်ႇမီးၵၢၼ်သင်လူးၼႃႇ။ တိုၼ်ႇၸဝ်ႉမႃး မိူၼ်ႁဝ်းတိုၼ်ႇမိူဝ်ႈလဵဝ်ၼႆႉ တိုၼ်ႇမႃးၵေႃႈ ႁဝ်းၼွၼ်းၸဝ်ႉၸဝ်ႉၵေႃႈ ႁဝ်းၵေႃႈတေလႆႈတိုၼ်ႇၸဝ်ႉၸဝ်ႉၼၼ်ႉၼႃႇ။ ပေႃးၼွၼ်းလႃႈလႃႈ ပေႃးမၼ်းၸဝ်ႉမႃး မၼ်းၶႂ်ႈတိုၼ်ႇၼႃႇလူး သေတႃႇလပ်းတႃၼွၼ်းၵေႃႈ မႃးၼင်ႈတြႃး ႁဝ်းၶႂ်ႈငဝ်လပ်းၵၼ်ၼႃႇ။ တီႈၵေႇသုတ်းမၼ်းၼႆႉ ႁဝ်းလူဝ်ႇလႆႈလိုဝ်ႈပၼ် 6 ၸူဝ်ႈမူင်း ၸိူင်ႉၼႆ 7 ၸူဝ်ႈ 6 ၸူဝ်ႈမူင်းဢႃႈ တီႈၵေႇသုတ်းမၼ်း 6 ၼႃႇရီႇ။ ပေႃးပဵၼ်ၼၼ်မႃးၼႆႉ ႁႅင်းႁဝ်းၸင်ႇတေမီးလီ။ မၼ်းၵေႃႈႁဵတ်းလႆႈယူႇၼင်ႇၵဝ်ႇ ပေႃးႁဝ်းပွၵ်ႈၵႂႃႇႁေႃမၼ်း ၵူၺ်းၵႃႈ မၼ်းဢမ်ႇႁဵတ်းလႆႈ သီႇပွၵ်ႈၼႆႉ တိုၼ်းဢမ်ႇႁဵတ်းလႆႈ။ မၼ်းတေႁဵတ်းလႆႈၸိူင်ႉႁိုဝ်လႃႇ မၼ်းတေႁဵတ်းလႆႈမိူဝ်ႈၶဝ်ႈဝႃႇ။ ပေႃးၶဝ်ႈဝႃႇမႃး ၵူၺ်းၵႃႈ ပေႃးၶဝ်ႈဝႃႇမႃးၼႆႉ ႁဝ်းသမ်ႉၵႂႃႇယူႇဝတ်ႉယူႇဝႃး ပေႃးဢမ်ႇႁဵတ်းမိူၼ်ပိူၼ်ႈ ပိူၼ်ႈသမ်ႉတေဝႃႈႁင်းႁဝ်းဢႃႈ။ ပိူၼ်ႈသမ်ႉတေဝႃႈႁဝ်းပႅၵ်ႇပိူင်ႈပိူၼ်ႈ ႁဝ်းယွင်ႇဢႃႈ ပိူၼ်ႈတေဝႃႈႁဝ်းယွင်ႇတြႃး။ တီႈတႄႉမၼ်းပဵၼ်လွင်ႈတၢင်းလီပိူၼ်ႈႁူႉ ၵွပ်ႈပိူဝ်ႈသင်ႁဝ်းဢမ်ႇႁဵတ်းမိူၼ်ပိူၼ်ႈ ၵွပ်ႈပိူဝ်ႈၼႂ်းၽိင်ႈထုင်းၼႆႉ မၼ်းၼမ်ၼႃႇလူး။ ဢမ်ႇႁဵတ်းၸွမ်းပိူၼ်ႈလူး ပိူၼ်ႈႁဵတ်းၸိူင်ႉၼႆၵေႃႈဢမ်ႇႁဵတ်း ပိူၼ်ႈႁဵတ်းၸိူင်ႉၼႆၵေႃႈဢမ်ႇႁဵတ်း ပိူၼ်ႈဝႆႈၵေႃႈဢမ်ႇဝႆႈ ၸိူင်ႉၸိူင်ႉၼႆ သမ်ႉၵုမ်ႇၵၼ်ၼင်ႈယူႇတိၵ်းတိၵ်း ပိူၼ်ႈသမ်ႉတေသႄႉတေၼႄးႁဝ်းၼင်ႇၵဝ်ႇၼႃႇ ဢမ်ႇလႆႈၼင်ႇၵဝ်ႇ။ ပေႃးဢမ်ႇၸႂ်ႈတီႈမၼ်းၵေႃႈ လႃႈလႄႈၵႂႃႇႁဵတ်းၵေႃႈ သမ်ႉထၢင်ႇတေပဵၼ်တၢင်းလီ သမ်ႉပဵၼ်ဢပျၢတ်ႈယွၼ်ႉမၼ်းထႅင်ႈၵွၼ်ႇၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးတေဢမ်ႇၵႂႃႇၼင်ႈၸွမ်းပိူၼ်ႈလႃးလႃး ပိူၼ်ႈသမ်ႉတေဝႃႈႁဝ်း ႁဝ်းယူႇၸွမ်းဝၢၼ်ႈၸွမ်းၶူင်။ မၼ်းႁဵတ်းသင်မၼ်းၵေႃႈဢမ်ႇႁူႉ ဝႃႈပဵၼ်ၵူၼ်းႁဵတ်းတြႃးဝႃႈ ဝၼ်းသိၼ်ဝၼ်းထမ်းမၼ်းယင်းဢမ်ႇမႃးဝတ်ႉ ဢမ်ႇမႃးဝႃး ပိူၼ်ႈတေဝႃႈၸိူင်ႉၼႆၵူၺ်း။ လွင်ႈဢၼ်မၼ်းလိုၵ်ႉလမ်ႇၵမ်ႇၽီႇ လွင်ႈဢၼ်ႁဝ်းဢိမ်ႇဝိူဝ်ႇ ၵူၼ်းတင်းၼမ် ၵူၼ်းလၢႆသူပ်းလၢႆၵမ်းၼႆႉ ၶဝ်ဢမ်ႇႁူႉ ၶဝ်ဢမ်ႇဝႃႈ ၵူၼ်းမိူင်းၼႆႉ ၵူၺ်းၵႃႈ ဢမ်ႇၸၢင်ႈႁဵတ်းၸိူင်ႉၼၼ်ၼေႃႈ။ ယူႇၸွမ်းၵူၼ်းၵေႃႈသမ်ႉ တၵ်းၵႃႈတေလႆႈႁဵတ်းၵေႃႉၵူၼ်းၼၼ်ႉၼႃႇ။ ၶွင်ႁႂ်ႈႁဝ်းမႃးယူႇ ႁဝ်းၵေႃႈဢမ်ႇပႆႇၽွမ်ႉတူၺ်းလူးၼႆႉ ဢမ်ႇပႆႇၶႂ်ႈႁဵတ်းတူၺ်းလူး။ ပေႃးႁႂ်ႈႁဝ်းမႃးဝူတ်ႈပဵၼ်ၸဝ်ႈသၢင်ႇၸဝ်ႈၸၢင်းၼႆႉ ႁဝ်းၵေႃႈသမ်ႉသေလၢႆတင်းႁိူၼ်းၼၼ်ႉၼႃႇ။ ပေႃးတီႈႁဝ်းမႃးဝူတ်ႈပဵၼ်မႄႈၶၢဝ် ႁဝ်းၵေႃႈသမ်ႉသေလၢႆတင်းႁိူၼ်းၼႆႉ ႁဝ်းၵေႃႈသမ်ႉဢမ်ႇၽွမ်ႉ ဢမ်ႇၸၢင်ႈႁဵတ်းၸိူင်ႉ ၶၢဝ်းယၢမ်းဢၼ်တီႈမၼ်းမီးၼႆႉၵေႃႈ ႁႂ်ႈမၼ်းပေႃးမီးၵၢၼ်မီးၶၼ် ယႃႇပေပူၼ်ႉၵႂႃႇလွၵ်းလွၵ်းလၢႆလၢႆ။ ဝၼ်းၼိုင်ႈၵေႃႈ မီးၵႃႈၶၼ်ဝၼ်းၼိုင်ႈ၊ ၼင်ႈၶိင်ႇၼိုင်ႈၵေႃႈ ႁႂ်ႈပေႃးမီးၵႃႈၶၼ်ၶိင်ႇၼိုင်ႈ။ ဢၼ်ဝႃႈမီးၵႃႈၶၼ်ၼႆႉ ယႃႇပေမၼ်းသုမ်းၵႂႃႇ။ ၼင်ႈမိူဝ်ႈလႂ်ၵေႃႈ ၽိုၵ်း ယႃႇပေမၼ်းသုမ်းၼၼ်ႉၼႃႇ၊ ယႃႇပေမၼ်းၽိုၼ်ႉ မၼ်းၼိုင်လႃးလႃးၼၼ်ႉ ယႃႇပေမၼ်းၶၢႆႉၼၼ်ႉ။ ဢၼ်ၼႆႉၸင်ႇတေဝႃႈ မၼ်းမီးၵႃႈမီးၶၼ်တႄႉ ဢၼ်ႁဝ်းလႆႈမႃးႁဵတ်းၵၢၼ်တြႃးၼႆႉ။ ႁဝ်းႁဵတ်းတီႈႁိူၼ်းႁဝ်း 10 ပွၵ်ႈ 100 ပွၵ်ႈၼႆႉ ဢမ်ႇၶိုၼ်းဢၼ်ႁဝ်းမႃးႁဵတ်းတီႈၼႆႈပွၵ်ႈလဵဝ်။ ၵွပ်ႈပိူဝ်ႈသင်လႃႇ မၼ်းယူႇၸွမ်းပၵ်းၸွမ်းပိူင်ၼႃႇ။ ပေႃးႁဝ်းယူႇတီႈႁေႃတီႈႁိူၼ်းၼႆႉ ဢႃႇယုမၼ်းၼမ်လူး၊ ဢၼ်ယႃႉဢၼ်ၵဝ်းမၼ်းၼမ်လူး။ ၵေႃႈၼႆ ပေႃးႁဝ်းမႃးယူႇၼႂ်းပၢင်တြႃးၼႆႉ ဢမ်ႇၸၢင်ႈႁဵတ်းႁိုဝ် ထိုင်ၶိင်ႇထိုင်ၶၢဝ်းယၢမ်းမႃးၵေႃႈ ၶႂ်ႈၶိုၼ်ႈ ၵေႃႈၵႃႈၵႃႈတေလႆႈၶိုၼ်ႈၼႃႇ။ ၶႂ်ႈၶိုၼ်ႈၼႆၵေႃႈ ၵႃႈၵႃႈတေလႆႈၶိုၼ်ႈၼႃႇ ပေႃးထိုင်ၶိင်ႇမၼ်းမႃး မၼ်းၶတ်းတူဝ်ၶတ်းၸႂ်ႁဝ်းၼႃႇ။ မၼ်းၸွမ်းတူဝ်ၸွမ်းၸႂ်ႁဝ်းလူး ယူႇတီႈပၢင်တြႃးၼႆႉ။ ၸင်ႇဝႃႈ ဢၼ်ႁဝ်းလႆႈမႃးၶဝ်ႈပၢင်တြႃးၼႆႉ မၼ်းမီးၵႃႈမီးၶၼ်ဢႃႈ လီသေလၢႆဢႃႈ။ ၵၢၼ်ႁေႃၵၢၼ်ႁိူၼ်းၼႆႉ ႁူႉဝႃႈ ႁူႉယႃႇၵၼ်ၵူႈၵေႃႉဢႃႈ။ တီႈမၼ်းမိူၼ်ၼင်ႇ ႁဝ်းမႃးႁဵတ်းတြႃးၼႆႉၼႃႇ မိူၼ်ၼင်ႇႁဝ်းတေမႃးႁဵတ်းတြႃးတႄႉတႄႉ ဢမ်ႇပေႃးၶႂ်ႈမီးလႆႈ ဢမ်ႇပေႃးၶႂ်ႈပဵၼ် ဢမ်ႇပေႃးပၼ်ဝေးလႃးၶၢဝ်းယၢမ်းလႆႈ ၵၢၼ်မၼ်းၼမ် ယူႇႁိူၼ်းၼႆႉ ႁူႉမိူၼ်ၵၼ်ၼႃႇ။ ၵူၺ်းၵႃႈ ယူႇဝတ်ႉယူႇဝႃးၼၼ်ႉၼႆႉၵေႃႈ မၼ်းတေထၢင်ႇႁၢင်ႈလႆႈႁဵတ်းလီလီဢႃႈ။ ပေႃးၶဝ်ႈမႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈ ၵူၺ်းၵႃႈ ၶဝ်ႈမႃးၼႆႉၵေႃႈ ပေႃးဢမ်ႇၺႃးဢွင်ႈတီႈ မၼ်းၵေႃႈဢမ်ႇၸႂ်ႈၼင်ႇၵဝ်ႇ ၵေႃႈသမ်ႉဢမ်ႇလႆႈႁဵတ်းၼင်ႇၵဝ်ႇ ၵၢၼ်တြႃး။ ပေႃးဢမ်ႇယူႇၸပ်းဢွင်ႈတီႈ ဢမ်ႇယူႇဢၼ်တီႈမၼ်း ပိူၼ်ႈႁဵတ်းၵၢၼ်တႄႉတႄႉၵေႃႈ ၶဝ်ၵေႃႈဢမ်ႇႁဵတ်းၼင်ႇၵဝ်ႇ။ ၵၢၼ်တြႃးၼႆႉၵေႃႈ ဢမ်ႇၸႂ်ႈဝႃႈ ယူႇၼႂ်းဝတ်ႉလႄႈ ဢူၼ်းႁဵတ်းၵၢၼ်တြႃးမူတ်းမူတ်းၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ၵူၺ်းၵႃႈ လူဝ်ႇတူၺ်းတီႈတူၺ်းတၢင်းမၼ်းၼၼ်ႉၼႃႇ။ ႁဵတ်းတႄႉႁႃႉ ဢမ်ႇႁဵတ်းတႄႉႁႃႉၼႆၵေႃႈ ဢၼ်ၼၼ်ႉၵေႃႈ သမ်ႉလူဝ်ႇလႆႈမေႃလိူၵ်ႈတူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈသင်ၼႃႇ ပုၼ်ႈတႃႇတူဝ်ႁဝ်းလူးၼႆႉ ပေႃးႁဝ်းဢဝ်ပိူၼ်ႈဝႃႈတႄႉ မၼ်းဢမ်ႇလႆႈၼင်ႇၵဝ်ႇ။ ႁဝ်းလူဝ်ႇမႃးဢဝ်တႃႁၼ် လူဝ်ႇမႃးတူၺ်း လူဝ်ႇမႃးလေႉလႃႇ လူဝ်ႇမႃး ပိူၼ်ႈႁွင်ႉဝႃႈ ႁိပ်ႇႁဵၼ်းတူၺ်းၼၼ်ႉၼႃႇ။ ပိူၼ်ႈယူႇၸိုဝ်ႈ သဝ်းၸိုဝ်ႈ ပိူၼ်ႈၼင်ႈၸိုဝ်ႈ ပိူၼ်ႈႁဵတ်းၸိုဝ်ႈ ပိူၼ်ႈၸၢင်ႈၸိုဝ်ႈ ၼႆၵေႃႈ ႁဝ်းမႃးႁိပ်ႇႁဵၼ်းတူၺ်းၵေႃႈ ႁဝ်းၵေႃႈႁူႉယဝ်ႉ ပဵၼ်ၸိုဝ်ႈ လွင်ႈယူႇလွင်ႈသဝ်း လွင်ႈၸၢင်ႈ လွင်ႈတိုဝ်း လွင်ႈၵမ်။ ဢၼ်ၼႆႉၵေႃႈ ပဵၼ်ၸိူင်ႉၼၼ် ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈၼႂ်းၶဝ်ႈမႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈၼၼ်ႉၼႆသင် ဝႃႈၼႂ်း တုတိယ တတိယ ဢယွႆႇၼႆႉ ပိူင်လူင်မၼ်းၼၼ်ႉ ပဝ်ႉမၢႆဢၼ်သုင်သုတ်းၼၼ်ႉၼႃႇ မၼ်းပဵၼ်ၼိပ်ႉပၢၼ်ႇ။ ၼင်ႇႁိုဝ်လႄႈ ထၢတ်ႈတူႇၼိပ်ႉပၢၼ်ႇၼၼ်ႉ မၼ်းပေႃးတေပိုတ်ႇ၊ ၼင်ႇႁိုဝ်လႄႈ ဢပႄႇသီႇၽုမ်ႇမိၼၼ်ႉ မၼ်းပေႃးတေပိၵ်ႉပႅတ်ႈ။ ၵူၺ်းၵႃႈ ၵႂႃႇမုင်ႈမွင်းၸိူင်ႉၼၼ်ၵေႃႈဢမ်ႇလႆႈ။ ၵူၺ်းၵႃႈ လိုၵ်ႉလိုၵ်ႉၼႂ်းၸႂ်ၼႆႉ တိုၼ်းယုမ်ႇယမ်ဝႃႈ ၼိပ်ႉပၢၼ်ႇၼႆႉ မၼ်းမီးတႄႉၼႆ ႁဝ်းလႆႈယုမ်ႇၸိူင်ႉၼႆ။ ပေႃးၶဝ်ႈႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇၼၼ်ႉဝႃႈၼႆၵေႃႈ တၢင်းတုၵ်ႉၶ ၵူႈၸိူဝ်ႉၵူႈလွင်ႈၼႆႉ မၼ်းတေႁၢႆပႅတ်ႈ။ ပေႃးဢမ်ႇပႆႇပိုတ်ႇၽၵ်းတူၼိပ်ႉပၢၼ်ႇလႆႈတိူဝ်ႉၼႆၸိုင် တၢင်းတုၵ်ႉၶၼႆႉ မၼ်းတေမႃး ဢမ်ႇၸၢင်ႈဝႃႈလႆႈဢႃႈ။ ယိုၼ်ႈပေႃးဢမ်ႇထိုင်ဢႃႈ တၢင်းတုၵ်ႉၶၼႆႉ။ ၼမ်ႉထူမ်ႈသုင်ပေႃးတၢၼ်ႇၼႆႉၵေႃႈ ယင်းဢမ်ႇပႆႇတၢၼ်ႇ ဢၼ်တုၵ်ႉၶ ဢၼ်တေမႃးတၢင်းၼႃႈၼႆႉ။ ၽႅၼ်ႇလိၼ်သၼ်ႇၵေႃႈ ပဵၼ်ပၢၵ်ႇပွၵ်ႈႁဵင်ပွၵ်ႈ၊ ပေႃးလူႉပေႃးၵွႆပေႃးပင်းၵႂႃႇၼႆၵေႃႈ ယင်းဢမ်ႇပႆႇၶိုတ်းတီႈ ဢၼ်ႁဝ်းတေလႆႈၵိူတ်ႇလႆႈထဝ်ႈလႆႈပဵၼ်လႆႈတၢႆၼႃႇ။ မၼ်းလီၵူဝ်တၢၼ်ႇၼၼ်ႉၼႃႇ တၢင်းၵူဝ်ဢၼ်တေလႆႈၵိူတ်ႇလႆႈထဝ်ႈလႆႈပဵၼ်လႆႈတၢႆတင်းၼႆႉ။ ၵွပ်ႈပိူဝ်ႈၼၼ် ဢဝ်ၼႆႉသႂ်ႇဢူၵ်းသႂ်ႇၸႂ်ၽွင်ႈ ၵွပ်ႈပိူဝ်ႈသင်ၼႆလႄႈ ၶၢဝ်းယၢမ်းတီႈႁဝ်းမႃးႁဵတ်းၵၢၼ်တြႃးၼႆႉ မၼ်းပဵၼ်ပုၼ်ႈတႃႇတူဝ်ႁဝ်းတႄႉတႄႉ ပုၼ်ႈတႃႇဢတ်ႉတႁိတတႄႉတႄႉ။ ပေႃးႁဝ်းလႆႈႁွတ်ႈၸွတ်ႇထိုင် ပိၵ်ႉဢပႄႇသီႇၽုမ်ႇမိလႆႈယဝ်ႉၼႆၵေႃႈ မၼ်းပွၵ်ႈၵႂႃႇႁိူၼ်းၵေႃႈ သၢမ်းသႃႇယဝ်ႉဢႃႈ။ ဢမ်ႇပေႃးလႆႈမႆႈၸႂ်ယဝ်ႉဢႃႈ။ ၵွပ်ႈပိူဝ်ႈမၼ်းပိၵ်ႉဢပႄႇသီႇၽုမ်ႇမိလႆႈယဝ်ႉလႄႈ ဢတ်ႉတ တိတ်ႉထိ လႄႈ ဝိၸိၵိတ်ႉသႃႇၼႆႉ ၵွႆပႅတ်ႈယဝ်ႉ တႄႉၵေႃႈ သၢမ်းသႃႇ။ ၵေႃႈလႆႈသမ်ႉမႃးထၢမ်ၶိုၼ်းဝႃႈ မၼ်းတေပဵၼ်လႆႈယူႇႁႃႉ၊ သမ်ႉတေႁဵတ်းၸိုဝ်ႈ ႁဝ်းၵေႃႈႁဵတ်းမႃးႁိုင်ယဝ်ႉလူး ၵၢၼ်တြႃးၼႆႉ သမ်ႉပႆႇထူပ်းပႆႇၺႃးလႃႇ။ ပေႃးၶႂ်ႈထၢမ်ၵေႃႈ တေၸၢင်ႈထၢမ်မၼ်းၼင်ႇၵဝ်ႇ။ သင်ဝႃႈႁဝ်းႁဵတ်းမၢၼ်ႇမၢၼ်ႇ လၢႆးဢၼ်တႃႇတေလႆႈတြႃးမၵ်ႉတြႃးၽူဝ်ႇတြႃးၼႆႉ ပေႃးပုၼ်ႈတီႈႁဝ်းၵေႃႈ ၶဵၼ်ဝႆႉၼႂ်းပပ်ႉလိၵ်ႈ တၢင်းလိူၼ်းၶဝ်ႈသူႇၼိပ်ႉပၢၼ်ႇ မီးဝႆႉတီႈၼၼ်ႈ။ ၽၢႆႇထႆးၵေႃႈမီး ၽၢႆႇတႆးၵေႃႈမီး။ ဢၼ်ပပ်ႉလိၵ်ႈတီႈႁဝ်းဝၢင်းဝႆႉၼၼ်ႉၼႃႇ ၽႂ်ၶႂ်ႈလႆႈၵေႃႈ ဢဝ်မိူဝ်းဢၢၼ်ႇမိူဝ်းတူၺ်း ပေႃးမေႃဢၢၼ်ႇၵေႃႈ ပေႃးၶႂ်ႈလႆႈမၵ်ႉတြႃးၽူဝ်ႇတြႃးၼႆၼႆဝႃႈ 1 ဝၼ်းလႆႈသီႇပွၵ်ႈ ပွၵ်ႈလႆႈ 2 ၸူဝ်ႈမူင်း တႃႇ 7 ဝၼ်းၼႆႉ ယႃႇပေမၼ်းယွမ်းဝႃႈ။ ပေႃးႁဝ်းၼင်ႈလူင်းၵႂႃႇယဝ်ႉၵေႃႈ ယႃႇပေၽိုၼ်ႉၼၼ်ႉၼႃႇ ၶိုဝ်းမၼ်းမၢၼ်ႇမၢၼ်ႇဝႃႈ။ 7 ဝၼ်းၼႆႉ သင်ဝႃႈမၼ်းလႆႈၼႆ တူဝ်ႈတွၼ်းၵႂႃႇထႅင်ႈႁူဝ်သွင်ပၢတ်ႈဝႃႈ ထႅင်ႈ 14 ဝၼ်းဝႃႈ။ ၵူၺ်းၵႃႈ ၼႂ်း 14 ဝၼ်းၼႆႉ ဝၼ်းလႂ်ၼႆႉ 10 ၸူဝ်ႈမူင်းဝႃႈ။ ႁဵတ်းမၢၼ်ႇမၢၼ်ႇ ယႃႇပေၽိုၼ်ႉ။ ပေႃးတၢင်ႇဢဝ်လူဝ်ႇတၢင်ႇသုင်ဢၼ်ၼၼ်ႉၼေႃႈ ယႃႇပေတၢင်ႇတႅမ်ႇၼႃႇ၊ တၢင်ႇတႅမ်ႇၼႆႉ မၼ်းတၢင်ႇၼင်ႇၵဝ်ႇ။ ပေႃးမၼ်းၸဵပ်း လူဝ်ႇဢဝ်ၶိုၼ်ႈၼႆႉတိၵ်းၼၼ်ႉၼႃႇ၊ လူဝ်ႇၶိုၼ်ႈၵႄႈမၼ်းၼႆႉတိၵ်းၼၼ်ႉၼႃႇ။ မိူၼ်ႁဝ်းၶိုၼ်ႈလွႆၸၼ်ႉသုင်ၼၼ်ႉၼႃႇ မၼ်းလူဝ်ႇသႂ်ႇၵႄႈယႂ်ႇဢိတ်းၼိုင်ႈၼၼ်ႉၼႃႇ။ ပေႃးမဵဝ်းၼမ်ႉမၼ်းၵေႃႈ လူဝ်ႇဢဝ်ၼမ်ႉမၼ်းၸႃႉလီဢိတ်းၼိုင်ႈဢႃႈ၊ ပေႃးမဵဝ်းၵႃးၵေႃႈ လူဝ်ႇဢဝ်ၶူဝ်းဝီးၼၼ်ႉၼႃႇၼေႃႈ။ ပဵၼ်ၸိူင်ႉၼၼ်ၼႃႇ လူဝ်ႇလႆႈႁဵတ်းၸိူင်ႉၼၼ်ဝႃႈ။ သင်ဝႃႈမၼ်းပႆႇထူပ်းပႆႇၺႃးတိူဝ်ႉၼႆ ဝၼ်းၼိုင်ႈၼႆႉ 12 ၸူဝ်ႈမူင်းဝႃႈ တႃႇသၢမ်ပၢတ်ႈဝႃႈ တိုၼ်းထူပ်းမၢၼ်ႇမၢၼ်ႇဝႃႈ။ ၼႂ်း 40 ဝၼ်းပၢႆၼႆႉ ၼႂ်း 42 ဝၼ်းၼႆႉ မၵ်ႉတြႃး ၽူဝ်ႇတြႃးၼႆႉ မၼ်းတိုၼ်းလႆႈဝႃႈ၊ လႆႈၼႆႉၵေႃႈ မၼ်းတိုၼ်းပဵၼ်လွင်ႈမၼ်းမၢၼ်ႇမၢၼ်ႇဝႃႈ။ ၵေႃႈႁဵတ်းၸၢမ်းတူၺ်းဢႃႈ၊ ပေႃးၽႂ်ၶႂ်ႈလႆႈၶႂ်ႈၺႃးၵေႃႈ ပေႃးပဵၼ်ၸိူင်ႉၼၼ်မႃးၼႆၸိုင် ၼႂ်းၼႃႈသီႇၼႃႈၼႆႉ မၼ်းတိုၼ်းလႆႈဝႃႈ၊ ဝၼ်းၼႃႈ လိူၼ်ၼႃႈ ပီၼႃႈ ၸၢတ်ႈၼႃႈ။ ဝၼ်းၼႃႈ 1 ဝၼ်း တေႃႇထိုင် 29 ဝၼ်း၊ လိူၼ်ၼႃႈ 1 လိူၼ် တေႃႇထိုင် 11 လိူၼ်၊ ပီၼႃႈ 1 ပီ တေႃႇထိုင် 7 ပီ 10 ပီ 20 ပီ ၵေႃႈဝႃႈၵႂႃႇ။ ပေႃးဝႃႈမိူၼ်ႁဝ်းႁဵတ်းၽွင်ႈ ႁဵတ်းၽွင်ႈၼႆၵေႃႈ ၸႂ်ႉမွၵ်ႈၵႃႈၼၼ်ႉၼႃႇ ၸႂ်ႉၶၢဝ်းယၢမ်းဢၼ်ႁူဝ် 10 ႁူဝ် 20 ပီၶွင်ၵဝ်ႇဢႃႈ။ ၵူၺ်းၵႃႈ ပေႃးႁဵတ်းယူႇၵူႈဝၼ်း ၵူႈဝၼ်း ၵူႈဝၼ်း ၶိုၼ်ႈမၼ်းယူႇၵူႈဝၼ်း ၵူႈဝၼ်းၼိုင်ႈ ၵႆႉဢထိထၢၼ်ႇယူႇ ဝဵၼ်ႉဝၼ်းသွင်ဝၼ်း သီႇႁႃႈဝၼ်း သမ်ႉၶိုၼ်းသိုပ်ႇဢထိထၢၼ်ႇႁဵတ်းၵႂႃႇ 42 42 ၼႆႉ ပေႃးမွၵ်ႈၵႂႃႇသၢမ်ပွၵ်ႈၼႆႉ မၼ်းတိုၼ်းလႆႈမၼ်းမၼ်းဢႃႈ။ တေႃႈၼင်ႇပွၵ်ႈၼိုင်ႈၵေႃႈ မၼ်းတိုၼ်းလႆႈဢႃႈ ယႃႇပေဝႃႈသၢမ်ပွၵ်ႈၵေႃႈ ဢၼ်ၼၼ်ႉၵေႃႈ ပူၼ်ႉပီဢႃႈ မၼ်းၵေႃႈတေလႆႈဢႃႈ။ သင်ဝႃႈႁဵတ်းၽွင်ႈ ဢမ်ႇႁဵတ်းၽွင်ႈ ၸိူင်ႉၼႆတႄႉၵေႃႈ မၼ်းတေၵႆၵႂႃႇ မွၵ်ႈ 10 ပီပုၼ်ႉ။ တႃႇသမ်ႉႁိုင်ႁိုင် ၽႃႉၽႃႇၼိုင်ႈပွၵ်ႈ ႁိုင်ႁိုင် ၽႃႉမႅပ်ႈၼိုင်ႈပွၵ်ႈတႄႉ ၵေႃႈႁႂ်ႈ 20 30 ပီပုၼ်ႉၼႃႇ။ ၵူၺ်းၵႃႈ ပေႃး 20 30 ပီပုၼ်ႉယဝ်ႉၵေႃႈ ဢီႈသင်ၵေႃႈ ဢမ်ႇမိူၼ်ၵဝ်ႇဢႃႈၼေႃႈ။ ပေႃးဝႃႈ မဵဝ်းၶိူင်ႈၸၢၵ်ႈၵေႃႈ မၼ်းလူမ်မူတ်းယဝ်ႉၼႃႇ၊ ၼွတ်ႉမၼ်းၶႂ်ႈသေႃႇမူတ်းယဝ်ႉ။ ပေႃးပဵၼ်ၼၼ်ၼႆၵေႃႈ ၵမ်းၵႂႃႇ ၵမ်းၵိုင်ႉၵၢင်ႉ ယဵပ်ႇဝႆႉ ဢဝ်လေႃႉမၼ်းလၼ်ႇဢွၵ်ႇ မၼ်းတေသင်ၵႂႃႇ မၼ်းၵႂႃႇလႆႈၼႃႇ။ ပေႃးပဵၼ်ၸိူင်ႉၼၼ်တႄႉ ပေႃးႁဝ်းတေပႂ်ႉဢၼ်ႁူဝ် 10 ပီမၼ်းတႄႉ သုမ်းဢႃႈ။ မိူဝ်ႈႁဝ်းယင်းတိုၵ်ႉမီးဝႃႇမီးႁႅင်း မိူဝ်ႈယင်းတိုၵ်ႉႁဵတ်းလႆႈႁႃလႆႈ မိူဝ်ႈယင်းတိုၵ်ႉႁူလီတႃလီယူႇၼႆႉ ႁဝ်းလူဝ်ႇၶတ်းၸႂ်ႁႂ်ႈမၼ်းတၼ်းၼႃႇ။ ၶၢဝ်းယၢမ်းတီႈဢၼ်ပေႃးမီးလွင်ႈဢယေးယႂ်ႇသင် ၼႆၵေႃႈ ႁဝ်းလူဝ်ႇပွႆႇၽႃႈဝၢင်းလႆႈ။ ယႃႇပေဢဝ်မႃးပဵၼ်လွင်ႈယႂ်ႇ။ ႁဝ်းၵေႃႈလူဝ်ႇႁႃၶၢဝ်းယၢမ်း ၵွပ်ႈပိူဝ်ႈသင်ၼႆ ႁဝ်းႁဵတ်းႁင်းၵူၺ်းၼႆႉ ဢမ်ႇငၢႆႈငၢႆႈ။ တႃႇတေပဵၼ်လႆႈၼႆႉ ပေႃးႁဝ်းဢမ်ႇမႃးယူႇၼႂ်းပၢင်မၼ်းၼၼ်ႉ ဢမ်ႇငၢႆႈ။ ပေႃးဢမ်ႇမီးပိုၼ်ႉထၢၼ်ဝႆႉၼႆႉ ပေႃးမီးပိုၼ်ႉထၢၼ်ဝႆႉတႄႉၵေႃႈ ဢမ်ႇပဵၼ်သင်၊ ယူႇတီႈလႂ်ႁဵတ်းတီႈလႂ် ပေႃးလႆႈတြႃးၵႂႃႇတႄႉ ဢမ်ႇပဵၼ်သင်။ ပေႃးပဵၼ်သေႃးတႃႇပၢၼ်ႇၵႂႃႇၼႆၵေႃႈ ၵူၺ်းၵႃႈ လႆႈပဵၼ်သေႃးတႃႇပၢၼ်ႇၵႂႃႇသေတႃႉၼႆၵေႃႈ ပေႃးဢမ်ႇမီးတီႈဢၼ်တွင်ႈထၢမ်ၵႂႃႇ သမ်ႉဢမ်ႇလႆႈၼင်ႇၵဝ်ႇ။ မၢင်ပွၵ်ႈ တြႃးၼႆႉ ၶမ်ဝႆႉပဵၼ်ပီပဵၼ်ပီဢႃႈ။ တွင်ႈလႆႈတြႃးၵႂႃႇၵေႃႈ ယင်းမေႃၶမ်ဢႃႈ။ ၵွပ်ႈပိူဝ်ႈသင်ၼႆ တြႃးၼႆႉ မၢင်မဵဝ်းၼႆႉ မၼ်းၸၢင်ႈဝႃႈသဵင်ႈသဵင်ႈလႆႈၼၼ်ႉၼႃႇ။ ပေႃးမၼ်းတေၵႂႃႇၶွင်ႈၶမ်ၼႆႉ ၵွပ်ႈပိူဝ်ႈမၼ်းပႆႇထိုင်ၼႆႉ မၼ်းၸႂ်ႈပဵၼ်သဵၼ်ႈတၢင်းႁဝ်းတေထိုင်တႄႉၵေႃႈ မၼ်းၸၢင်ႈလၢတ်ႈဢွၵ်ႇမႃး။ မၢင်မဵဝ်းၼႆႉ ပေႃးၵႂႃႇလၢတ်ႈၽူၼ်မၼ်းၵမ်းလဵဝ်ၵေႃႈဢမ်ႇလႆႈ၊ ၵွပ်ႈပိူဝ်ႈႁဵတ်ႇမၼ်းပႆႇႁဵတ်းထိုင်တီႈ ႁဝ်းသမ်ႉၵႂႃႇလၢတ်ႈဢၵျူဝ်းမၼ်းတိၵ်းတိၵ်းၵေႃႈ ၵူၼ်းၼႆႉမၼ်းၶႂ်ႈလႆႈၶႂ်ႈယွၼ်းပႅတ်ႈယဝ်ႉ ဢမ်ႇၶႂ်ႈႁဵတ်းတႄႉတႄႉ။ ၵွပ်ႈပိူဝ်ႈၼၼ် ပေႃးႁဵတ်းၵႂႃႇယဝ်ႉၼႆ မၼ်းၵႂႃႇလႆႈလႃးလႃးယဝ်ႉဝႃႈ တေလႆႈႁဵတ်းၸိူင်ႉႁိုဝ် တေလႆႈထၢမ်ၽႂ် ဢၼ်ၼၼ်ႉၼႃႇ မီးၵႃႈၶၼ် ပေႃးႁဝ်းတေထၢမ်။ ပေႃးႁဝ်းယင်းတိုၵ်ႉၼင်ႈယူႇ ႁဝ်းယင်းပႆႇယိူၼ်ႉလႆႈ ၼႂ်းပၵ်းပိူင်တီႈႁဝ်းဝၢင်းဝႆႉၼၼ်ႉ ႁဝ်းယင်းၶႂ်ႈၽိုၼ်ႉယူႇတိၵ်းတိၵ်းၼႆ ႁဝ်းယင်း မိူၼ်ၼင်ႇႁဝ်းယၢမ်ႈတၢင်ႇဢဝ် ႁဝ်းသမ်ႉဢမ်ႇၶႂ်ႈတၢင်ႇ ဢၼ်ၼႆႉတႄႉ လူဝ်ႇထၢမ်တိူဝ်း လီတီႈသုတ်း။ ပေႃးႁဝ်းတၢင်ႇၶိုၼ်ႈ တၢင်ႇၶိုၼ်ႈ တၢင်ႇၶိုၼ်ႈ တေႃႇထိုင်ၸဵပ်းမၼ်း ပေႃးဢမ်ႇမီးဢႃႈ တေလႆႈႁဵတ်းၸိူင်ႉႁိုဝ်ၼၼ်ႉၼႃႇ တေလႆႈႁဵတ်းၸိူင်ႉလႆႈၸဵပ်းၼႆႉ မၼ်းၵိူတ်ႇၶိုၼ်ႈမႃးၶိုၼ်းၼႆႉ ဢမ်ႇၸႂ်ႈဝႃႈၸဵပ်းမၼ်းဢမ်ႇမီးဢႃႈ မၼ်းပဵၼ်တြႃး ဢမ်ႇၸႂ်ႈၼႃႇ။ မၢင်ပွၵ်ႈ ဢတ်ႉတမၼ်းတိုၵ်ႉၼွၼ်းလပ်း မၼ်းပႆႇတၢႆ။ ၵွပ်ႈပိူဝ်ႈသဵၼ်ႈတၢင်းၼႆႉ တီႈႁဝ်းယၢမ်ႈၵႂႃႇၼႆႉ မၼ်းပေႃးမၼ်းၵႂႃႇယဝ်ႉၵေႃႈ မၼ်းယၢမ်ႈၵႂႃႇၵေႃႈ ၵႂႃႇလူမ်လူမ်ဢဝ်ၼႃႇ ၵမ်းၼႆႉ။ ၸင်ႇဝႃႈ ပေႃးႁဝ်းမႃးၼင်ႈတြႃးၼႆႉ ပေႃးမၼ်းၼင်ႈထမ်ႇမတႃႇ ပေႃးႁဝ်းတၢင်ႇတႅမ်ႇ မၢင်ၵေႃႉ ဢၼ်ပေႃးႁဝ်းမႃးၼင်ႈတြႃး ပေႃးမၼ်းတၢင်ႇသုင်ၼႆႉ ဢမ်ႇၶႂ်ႈၶၢမ်ႈလႆႈ 2 ၸူဝ်ႈမူင်းၼႆႉ ၵူဝ်မၼ်းထိုင်ဢႃႈ ၼႆၵေႃႈ ႁဝ်းမီးၼႃႇၼေႃႈ။ သိတ်ႉတီႈ ဢၼ်မၼ်းၶႂ်ႈၶၢမ်ႈၼၼ်ႉၼႆႉ ႁဝ်းလူဝ်ႇၽိုၵ်းႁႂ်ႈမၼ်းၶၢမ်ႈ။ ဢၼ်မၼ်းၶၢမ်ႈလႆႈယူႇလႄႈလႄႈ ႁဵတ်းၵႂႃႇ ပူၼ်ႉၵႂႃႇၵေႃႈလႆႈ ဢၼ်ၼၼ်ႉမၼ်းလမ်ႇလွင်ႈ။ ပေႃးႁဝ်းယင်းႁဵတ်းလႆႈယူႇလႄႈ ႁဝ်းယင်းၶၢမ်ႈတုၵ်ႉၶလႆႈယူႇၼႆတႄႉၵေႃႈ ႁဝ်းယင်းၽၢၼ်ႇပူၼ်ႉမႃးယူႇ 3 ဝၼ်း 7 ဝၼ်း ၵေႃႈယင်းႁဵတ်းလႆႈယူႇၼႆတႄႉၵေႃႈ မၼ်းဢမ်ႇၶိုၼ်ႈဢႃႈ။ ပေႃးဢၼ်ႁဝ်းယၢမ်ႈတၢင်ႇတႅမ်ႇၵေႃႈ တၢင်ႇႁိုင်သုင်သုင်။ တႄႉၵေႃႈ မၢင်ပွၵ်ႈ ႁဝ်းယၢမ်ႈဢဝ်ၽၢႆႇၶႂႃမႃးၽၢႆႇသၢႆႉၼႆၵေႃႈ ႁဝ်းၶိုၼ်းပိၼ်ႇဢဝ်ၽၢႆႇသၢႆႉမႃးၽၢႆႇၶႂႃ။ သင်ဝႃႈၸဵပ်းၼၼ်ႉ မၼ်းမီးတႄႉတႄႉ ၼင်ႈမႁႃႇပလိၼ်ႇၵမ်းလဵဝ်ဢႃႈ။ တွၼ်ႈၼင်ႇပေႃးၸဵပ်းမီးတႄႉတႄႉ ႁဝ်းပိူၼ်ႈယင်းၼင်ႈၼိူဝ်မၢၵ်ႇႁိၼ်ဢႃႈ ဢဝ်မၢၵ်ႇႁိၼ်မႃးသိူဝ်ႇ ၼင်ႈၼိူဝ်မၢၵ်ႇႁိၼ်ၵွၼ်ႇ ၼင်ႇႁိုဝ်လႄႈ ၸဵပ်းတေၵိူတ်ႇဝႆႉၼႆႉ။ လွင်ႈတၢင်းႁႃတြႃးၼႆႉ ပိူၼ်ႈႁႃမွၵ်ႈၵႃႈၼၼ်ႉၼႃႇ။ မၢင်ၵေႃႉ ဢၼ်ပိူၼ်ႈၵႂႃႇႁႃၼႂ်းထိူၼ်ႇၼႂ်းပႃႇၼၼ်ႉ မၢင်ၵေႃႉၵူဝ်သိူဝ် မၢင်ၵေႃႉၵူဝ်မီဝႃႈ မၢင်ၵေႃႉၵူဝ်ၽဵတ်ႇၵူဝ်ၽီဝႃႈ ဢၼ်ၼႆႉမၼ်းသၢၼ်ၶတ်းလွင်ႈၵူဝ်ဢႃႈ။ တီႈလႂ်မီးသိူဝ်ႁၢႆႉ တီႈလႂ်မီးၸၢင်ႉႁၢႆႉ ယင်းၵႂႃႇတီႈၼၼ်ႈၼႃႇ။ ဢၼ်ပိူၼ်ႈၸၢင်ႉတိုဝ်းၵမ်ၸွမ်း ထုတင်ႇၵဝတ်ႉ 13 ၼႃႇ ဢၼ်ဝႃႈတူႉပႃႇ တူႉပႃႇၼၼ်ႉ တီႈၼႆႈပိူၼ်ႈဝႃႈ သိူဝ်မၼ်းႁၢႆႉဝႃႈ၊ တီႈၼႆႈပိူၼ်ႈဝႃႈ ၸၢင်ႉမၼ်းႁၢႆႉဝႃႈ၊ ၽီၵေႃႈႁၢႆႉၼႃႇဝႃႈ၊ ၽီထိူၼ်ႇၽီပႃႇၼၼ်ႉ။ တူဝ်ၸဝ်ႈၵဝ်ႇၼႆႉ ႁူႉလီလီဝႃႈ ၵူဝ် ၵူဝ်ၵေႃႈပွႆႇမၼ်းၼႃႇ ၵႂႃႇ ၸုၼ်ႉဢသၢၵ်ႈသၢႆၸႂ်ဢႃႈ။ သင်ဝႃႈတေလႆႈတၢႆယွၼ်ႉမၼ်းၵေႃႈ တိူင်းမၼ်းဢႃႈ။ သင်ဝႃႈႁဝ်းယၢမ်ႈႁႅမ်မၼ်းတၢႆၵေႃႈ ပွႆႇမၼ်း ႁႂ်ႈမၼ်းႁႅမ်ႁဝ်းတၢႆၼေႃႈ။ ဢူတ်းလိပ်းဢူတ်းလႅင် ယိူၼ်ႉလိပ်းယိူၼ်ႉလႅင်ၼၼ်ႉလႄႈ ၵၼ်ႈလိပ်းၵၼ်ႈလႅင်ၼၼ်ႉလႄႈ မိူဝ်းဢဝ်။ ပေႃးမၼ်းပဵၼ်ၸိူင်ႉၼၼ်မႃးၼႆၼႆႉ သတိတြႃးၼၼ်ႉၼႃႇ ၸႂ်ၼႆႉမၼ်းၸင်ႇတိုၼ်ႇ။ ပေႃးမၼ်းတိုၼ်ႇမႃး ပေႃးမၼ်းႁူႉတြႃးၵေႃႈ မၼ်းယွမ်းၸုၼ်ႉယဝ်ႉ။ ၵူၺ်းၵႃႈ ပေႃးမၼ်းထုၵ်ႇတၢႆၵေႃႈ သိူဝ်ဢမ်ႇၵိၼ်ၼင်ႇၵဝ်ႇ ၸၢင်ႉဢမ်ႇတေႃးၼင်ႇၵဝ်ႇ ပေႃးဢမ်ႇယၢမ်ႈပဵၼ်ယၢၼ်ႇသူႇၵၼ်တႄႉ။ ပိူၼ်ႈႁဵတ်းတြႃးၼႆႉ ပိူၼ်ႈႁဵတ်းမွၵ်ႈၵၼ်ၼၼ်ႉ ပိူၼ်ႈႁႃတၢင်းတုၵ်ႉၶၼၼ်ႉ ဢဝ်ဢသၢၵ်ႈလႅၵ်ႈဢဝ်။ လိူဝ်သေ ဢၼ်တေႁႄႉၵင်ႈလႆႈၼၼ်ႉၵေႃႈ လိူဝ်သေၽြႃးတြႃးသင်ႇၶႃႇ ယုၵ်ႉၶၼ်ႇထႃႇႁႃႈပိူင်ၼႆႉ လူႇပၼ်ၽြႃးတြႃးသင်ႇၶႃႇယဝ်ႉ။ သင်ဝႃႈထုၵ်ႇတၢႆၵေႃႈ ပွႆႇမၼ်းတၢႆဢႃႈ။ မၢင်ၵေႃႉၵေႃႈပဵၼ်ၶႆႈပႃႇ ၵေႃႈပဵၼ်ၶႆႈမႃးလႄးလႄးၸိူင်ႉၼႆ။ မၢင်ၵေႃႉထုၵ်ႇသိူဝ်ၶူပ်းသိူဝ်ၵိၼ်ၸိူင်ႉၼႆၵေႃႈ မီးယူႇ မီးတႄႉ ဢမ်ႇၸႂ်ႈၼင်ႇၵဝ်ႇ။ ၵူၺ်းၵႃႈ ၵမ်ႈၼမ် ပေႃးၵူၼ်းႁဵတ်းၵၢၼ်တြႃးတႄႉတႄႉၼႆႉ မၼ်းဢမ်ႇမီး မၼ်းၼပ်ႉတေႃႇၵိၼ်ငၢႆႈ သိူဝ်ၼႆႉ။ ပေႃးဝႃႈမၼ်းလႆႈၵိၼ်ၵူၼ်းမိူဝ်ႈလႂ်တႄႉ ဢသၢၵ်ႈမၼ်းတေဢမ်ႇပေႃးယၢဝ်းဢႃႈ သိူဝ်ၼႆႉ။ တွၼ်ႈၼင်ႇၵိၼ်မႃႉၵေႃႈ ယင်းဢသၢၵ်ႈတေဢမ်ႇယၢဝ်း ၵူၼ်းၼႆႉၶႅၼ်းႁၢႆႉ။ ၵူၼ်းဢၼ်ၵူဝ်ၽဵတ်ႇၵူဝ်ၽီၼၼ်ႉၼႆႉ သမ်ႉႁႂ်ႈၵႂႃႇၼွၼ်းပႃႇႁဵဝ်ႈ ၵႂႃႇယူႇၸွမ်းပႃႇႁဵဝ်ႈသၢင်းၶႅင်ႇ။ တၢင်းႁတ်း တၢင်းသၢၼ်ၶတ်းၸႂ်ၼႆႉ ပိူၼ်ႈႁဵတ်းတၢၼ်ႇၼၼ်ႉ တႃႇတေထူပ်းတုၵ်ႉၶ တႃႇတေႁဵတ်းႁႂ်ႈၸႂ်ၼိမ် တႃႇတေယွမ်းၸုၼ်ႉဢသၢၵ်ႈသၢႆၸႂ်လႄႈ လႅၵ်ႈဢဝ်ထမ်း လႅၵ်ႈဢဝ်တြႃးၼႆႉ။ ၵူၺ်းၵႃႈ လွၵ်းလၢႆးမၼ်းၵေႃႈမီးၼင်ႇၵဝ်ႇ ႁဝ်းဢမ်ႇၶႂ်ႈၶဝ်ႈထိူၼ်ႇၶဝ်ႈပႃႇ ဢမ်ႇပဵၼ်လႆႈတႃႇတေၶဝ်ႈထိူၼ်ႇၶဝ်ႈပႃႇ ဢမ်ႇပဵၼ်လႆႈတႃႇတေၶဝ်ႈပႃႇႁဵဝ်ႈသၢင်းၶႅင်ၼႆၵေႃႈ ႁဝ်းလူဝ်ႇမႃးၼင်ႈႁႂ်ႈႁၼ်ၸဵပ်းၼၼ်ႉၼႃႇ။ ဢၼ်ၼႆႉပဵၼ်ထႅၵ်ႉၼိၵ်ႉ ဢၼ်ၼႆႉပဵၼ်လွၵ်းလၢႆး ဢမ်ႇလူဝ်ႇၵႂႃႇႁႃၼႂ်းထိူၼ်ႇၼႂ်းပႃႇ။ ၵွပ်ႈပိူဝ်ႈတြႃးၼႆႉ မၼ်းမီးၼႂ်းထိူၼ်ႇၼႂ်းပႃႇ။ တြႃးၼႆႉ မၼ်းမီးတီႈတူဝ်ႁဝ်း ၵွပ်ႈပိူဝ်ႈႁဝ်းလူဝ်ႇႁူႉဝႆႉ။ ၸဵပ်းတီႈမၼ်းၵိူတ်ႇၶိုၼ်ႈ တုၵ်ႉၶတီႈမၼ်းၵိူတ်ႇၶိုၼ်ႈၼၼ်ႉ ႁဝ်းယႃႇပေဢဝ်ၸႂ်မၼ်းဝႃႈ မၼ်းၸဵပ်း မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃးၵႃႈႁိုဝ်ၼႆၵေႃႈ ႁႂ်ႈႁဝ်းယိူၼ်ႉဝူၼ်ႉဝၢင်းပဵၼ်ဢၼတ်ႉတတိၵ်းတိၵ်း။ မၼ်းၶႂ်ႈႁဝ်းၼိုင်ႁဝ်းၽိုၼ်ႉၵေႃႈ ႁဝ်းယႃႇပေၼိုင်ယႃႇပေၽိုၼ်ႉ။ မၼ်းၶႂ်ႈႁဝ်းၶၢႆႉႁဝ်းယၢႆႈၼႆၵေႃႈ ႁဝ်းယႃႇပေၼိုင်ယႃႇပေယၢႆႈ။ ၼင်ႇႁိုဝ်မၼ်းတေၵိူတ်ႇဝႆး ၼင်ႇႁိုဝ်မၼ်းတေပဵၼ်ဝႆး ၼင်ႇႁိုဝ်လႄႈမၼ်းတေၸဵပ်းဝႆးၼၼ်ႉၼႆၵေႃႈ မၼ်းၵေႃႈႁူႉလွင်ႈၽႂ်လွင်ႈမၼ်း။ ၼင်ႈၸိူဝ်းလႆႈၸဵပ်းလီၼႆၵေႃႈ ဢၼ်ၼႆႉတႄႉ ဢမ်ႇသွၼ်ၵေႃႈတေႁူႉယူႇ။ ဢၼ်ၼၼ်ႉၼႃႇ ဢၼ်မၼ်းႁၼ်ၸဵပ်းလီ ႁၼ်တုၵ်ႉၶလီၼၼ်ႉၼႃႇ ဢၼ်ၼၼ်ႉၼႃႇ ပဵၼ်ၶွင်လီ။ ၵွပ်ႈပိူဝ်ႈၶွင်လီၼႆႉ မၼ်းမီးတူဝ်တုၵ်ႉၶၼႃႇ။ ပေႃးဝႃႈမၼ်းႁၼ်တုၵ်ႉၶၼႆ ၸႂ်ႁဝ်းဢမ်ႇၼိမ်လူး၊ ႁၼ်ၸဵပ်းၼႆ ၸႂ်ဢမ်ႇၼိမ် ၵႂႃႇတိၵ်းတိၵ်းဢႃႈ။ ၸွင်ႇဝႃႈ ပေႃးဢမ်ႇႁၼ်တုၵ်ႉၶၼႆၵေႃႈ ဢမ်ႇႁၼ်တြႃးၼၼ်ႉၼႃႇ၊ ဢမ်ႇႁၼ်ၸဵပ်းၵေႃႈ ဢမ်ႇႁၼ်တြႃးၼၼ်ႉၼႃႇ။ ပေႃးဢမ်ႇႁၼ်တြႃးၼႆၵေႃႈ တႃႇတေႁၼ်ၽြႃးတႄႉ ဢမ်ႇႁၼ်လႆႈ။ ၵွပ်ႈပိူဝ်ႈၼၼ် ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃး၊ ၵေႃႉလႂ်ႁၼ်တြႃး ၵေႃႉၼၼ်ႉႁၼ်ၽြႃး။ ၵွပ်ႈပိူဝ်ႈ ၵႂႃႇတီႈလႂ်သေဢမ်ႇဝႃႈ ၵႂႃႇၸွမ်းထိူၼ်ႇၸွမ်းပႃႇ ၵႂႃႇၸွမ်းပႃႇႁဵဝ်ႈသၢင်းၶႅင် လႄႇလဵၼ်ႈယူႇၸွမ်းၼႂ်းထိူၼ်ႇၼႂ်းပႃႇ ၼႂ်းမိူင်းၼိုင်ႈယဝ်ႉမိူင်းၼိုင်ႈ ၵႂႃႇယူႇၸွမ်းႁူၺ်ႈၸွမ်းလွႆ ၸွမ်းထမ်ႈၸွမ်းႁူး ၸိူဝ်းၼၼ်ႉၵေႃႈ ၵွပ်ႈပိူဝ်ႈၶႂ်ႈႁၼ်တုၵ်ႉၶ ၵွပ်ႈပိူဝ်ႈၶႂ်ႈႁဵတ်းႁႂ်ႈၸႂ်ၼႆႉၼိမ်။ ပေႃးၸႂ်ၼိမ်မႃးယဝ်ႉၼႆၵေႃႈ မၼ်းတေတတ်းငၢႆႈ။ ပေႃးၸႂ်မၼ်းတိုၵ်ႉၼမ်မူႇၼႆႉ မၼ်းတတ်းယၢပ်ႇ၊ တတ်းဢၼ်ၼိုင်ႈယဝ်ႉဢၼ်ၼိုင်ႈပေႃႇ တတ်းဢၼ်ၼိုင်ႈယဝ်ႉဢၼ်ၼိုင်ႈပေႃႇ မၼ်းသုၵ်ႉသၵ်ႉၼၼ်ႉ မၼ်းတတ်းယၢပ်ႇ။ တႄႇဝႃႈ ဝိထီးမၼ်းတႄႉၵေႃႈ လိူဝ်သေမၼ်းၼင်ႈၼႆႉ ဢၼ်ၼႆႉပဵၼ်ဝိထီးငၢႆႈတီႈသုတ်းဢႃႈ။ ဢမ်ႇလူဝ်ႇၶဝ်ႈထိူၼ်ႇၶဝ်ႈပႃႇ ဢမ်ႇလူဝ်ႇၶဝ်ႈႁူးၶဝ်ႈထမ်ႈ ဢမ်ႇလူဝ်ႇၵႂႃႇယူႇပႃႇႁဵဝ်ႈသၢင်းၶႅင်တီႈလႂ်၊ ဢမ်ႇလူဝ်ႇၵႂႃႇယူႇဝၢၼ်ႈလႂ်မိူင်းလႂ်၊ ႁဝ်းလူဝ်ႇယူႇ ယၵ်ႉတူၺ်း ၼႂ်းၵႃႇယၼၵရ ၼႂ်းမိူင်းၵူၼ်း ၼႂ်းမိူင်းတူဝ်ႁဝ်းၼႆႉ ၼႂ်းမိူင်းရုပ်ႈဝိၺ်ႇၺၢၼ်ႇဝေႇတၼႃႇတူဝ်ၼႆႉ ၼႂ်းမိူင်းၶၼ်ႇထႃႇတူဝ်ၼႆႉ လူဝ်ႇယူႇတီႈၼႆႈၵူၺ်း ဢမ်ႇလူဝ်ႇၵႂႃႇတီႈမိူင်းလႂ်။ ပေႃးမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵမ်းလႂ်လႂ်ၼႆၵေႃႈ ႁဝ်းၵေႃႈဝူၼ်ႉဝၢင်းဢဝ်လွင်ႈတၢင်းႁၼ်ၼႆႉ လွင်ႈတၢင်းဝူၼ်ႉသွင်တူဝ်ၼႆႉ ယႃႇပေလိုမ်းၼႃႇ။ လွင်ႈတၢင်းႁၼ်ၽိတ်းဝူၼ်ႉၽိတ်းတႄႉ မၼ်းတိုၼ်းၵိူတ်ႇမႃးႁင်းၵူၺ်းမၼ်းၼႃႇ၊ မၼ်းလိုမ်းၵေႃႈ မၼ်းတိုၼ်းၵိူတ်ႇမႃးႁင်းၵူၺ်းမၼ်း၊ လိုမ်းၵေႃႈ မၼ်းတိုၼ်းၵိူတ်ႇမႃးႁင်းၵူၺ်းမၼ်းၼႃႇ။ ဢၼ်ၼၼ်ႉ မၼ်းပဵၼ်ထုင်းၸၢမ်ႇ၊ မၼ်းပဵၼ်ငဝ်းလႅၼ်ၸွမ်းၵူၼ်းႁဝ်းသေႇသေႇ။ မၼ်းမိူၼ်ၼၵ်ႉၶၢဝ်ႇလူင်ဢၼ်ၼၼ်ႉ၊ မိူၼ်ၶဵဝ်လူင် မိူၼ်ၼၵ်ႉၶၢဝ်ႇလူင်၊ ႁဝ်းႁဵတ်းသင်ၵေႃႈ ႁူႉၵႂႃႇမူတ်း၊ ႁဝ်းဝူၼ်ႉၸိူင်ႉႁိုဝ်ၵေႃႈ ႁၼ်ၵႂႃႇမူတ်းဢၼ်ၼၼ်ႉ။ တၢင်းႁၼ်ၽိတ်းဝူၼ်ႉၽိတ်းၼႆႉ မၼ်းလႅတ်းမၼ်းသႅဝ်းၼႃႇ။ ၵမ်းၼႆႉ တၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼၼ်ႉ ပေႃးႁဝ်းဢမ်ႇၵိုၵ်းဝႆႉလီလီၼႆႉ မၼ်းတေတူၵ်းသုမ်းမၼ်းၼႃႇ။ ပေႃးႁဝ်းၵိုၵ်းဝႆႉလီလီၼႆႉ ပေႃးမၼ်းႁၼ်ၽိတ်းမႃးၵေႃႈ ႁၼ်မၢၼ်ႇမႅၼ်ႈ၊ ပေႃးမၼ်းဝူၼ်ႉၽိတ်းမႃးၵေႃႈ ဝူၼ်ႉမၢၼ်ႇမႅၼ်ႈ။ ပေႃးမၼ်းႁၼ်ဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မၼ်းတိုၵ်ႉႁၼ်ၽိတ်းဢၼ်ၼၼ်ႉ၊ မီးၸႂ် မီးၸဵပ်း တိုၵ်ႉႁၼ်ၽိတ်းသဵင်ႈသဵင်ႈယူႇၼၼ်ႉ။ ပေႃးပဵၼ်ၼၼ် ပေႃးႁဝ်းဢမ်ႇဝူၼ်ႉၸွမ်းၼႆၵေႃႈ တၢင်းဝူၼ်ႉၽိတ်းၵေႃႈမႃးယဝ်ႉ။ ဝူၼ်ႉၽိတ်းၸိူင်ႉႁိုဝ် ႁဝ်းၼိုင် ႁဝ်းတိုၵ်ႉ ႁဝ်းၽိုၼ်ႉ ႁဝ်းၶၢႆႉယၢႆႈ ပိုတ်ႇတႃမိုၼ်းတႃ မွင်းၶိင်ႇမွင်းၶၢဝ်းမွင်းယၢမ်း တၢင်းဝူၼ်ႉၽိတ်းၵေႃႈမႃးၸွမ်း။ ပေႃးဝႃႈႁၼ်ၽိတ်းမႃးယဝ်ႉၼႆ တၢင်းႁၼ်မၢၼ်ႇမႅၼ်ႈၵေႃႈ ၶဝ်ႈၵႂႃႇႁၼ်ၵမ်းလဵဝ်ဢႃႈ။ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း။ ပေႃးမၼ်းႁိုဝ်ၼိုင်ႈၼိုင်ႈ ၽိုၼ်ႉတူင်ႉ ၶၢႆႉဢမ်ႇလႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇမွင်းၶၢဝ်းမွင်းယၢမ်း တၢႆၵေႃႈတၢႆ တၢႆမီးသွင်တၢႆ။ ၵူၼ်းတၢႆပဵၼ်တေႇဝတႃႇ ပဵၼ်ၶုၼ်ၽီၼၢင်းၽီ ဢတ်ႉတတၢႆပဵၼ်ဢရိယႃႇ ၽႂ်တၢႆၵေႃႈ ၵေႃႈဢမ်ႇသုမ်း။ ၵဝ်ၸုၼ်ႉယဝ်ႉ ၵဝ်ၽႃႈ ၵဝ်ဝၢင်းဢဝ် ၶၼ်ႇထႃႇႁႃႈပိူင်ၼႆႉ ဢမ်ႇၸႂ်ႈၶွင်ၵဝ်ဢေႃႈ။ ၵဝ်ဢမ်ႇမီးလုၵ်ႈမီးလၢင်း ၵဝ်ဢမ်ႇမီးဝၢၼ်ႈမီးမိူင်း ၵဝ်ဢမ်ႇမီးႁေႃမီးႁိူၼ်း ၵဝ်ဢမ်ႇမီးပီႈမီးၼွင်ႉ ၵဝ်ဢမ်ႇမီးၽူဝ်မီးမေး တူဝ်ၵဝ်ၵေႃႈယင်းဢမ်ႇမီး မၼ်းတေဢဝ်သင်ပဵၼ် တေၵႂႃႇဝူၼ်ႉသင်ထၢင်ႇ တေၵႂႃႇမႆႈၸႂ်သင်ထၢင်ႇ သမ်ႉၶိုၼ်းမႄးလႃႇတူဝ်လႃႇၸႂ် သွၼ်တူဝ်သွၼ်ၸႂ် ႁႂ်ႈပေႃးပွင်ႇၸႅင်ႈလႅင်းၸႂ် မၼ်းၸင်ႇတေၽႃႈဝၢင်းလႆႈတႄႉတႄႉ။ တႃႇတေၽိုၵ်းၼၼ်ႉ ႁဝ်းၵေႃႈလူဝ်ႇလႆႈၽိုၵ်းၵွၼ်ႇဢႃႈ မၼ်းၵေႃႈၸင်ႇတေႁူႉ။ ၵူၺ်းၵႃႈ မၼ်းၵေႃႈဢမ်ႇယၢပ်ႇဝႃႈၼႃႇ။ မိူၼ်ႁဝ်းၽိုၵ်းၵၼ်ယူႇၵူႈဝၼ်းဝၼ်းၼၼ်ႉ ထမ်းမီးႁၼ် ႁၼ်တုၵ်ႉၶ ၼင်ႇႁိုဝ်လႄႈတေႁၼ်တုၵ်ႉၶၵေႃႈ ထမ်းမီးႁၼ် ႁၼ်ၸဵပ်း ၸဵပ်းမၼ်းၵိူတ်ႇၶိုၼ်ႈမႃးၵေႃႈ ထမ်းၸႂ်ႁူႉ ႁူႉဢၼ်ၸဵပ်းယူႇလႄႈသင် ဢၼ်တုၵ်ႉၶၼႆႉယူႇလႄႈသင် ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼိသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယၢပ်ႇ ပဵၼ်ႁူႉ ဢၼ်ႁၼ်ၸိူင်ႉၼႆၵေႃႈ ပဵၼ်ထမ်းၼင်ႇၵဝ်ႇ။ ထမ်းၸႂ်ႁူႉ ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼိသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယၢပ်ႇ ပဵၼ်ႁူႉၼႆႉ ပဵၼ်ဢၼတ်ႉတ။ ၸဵပ်း ၸဵပ်းပဵၼ်ဢၼတ်ႉတ၊ ၵႅၼ်ႇ ၵႅၼ်ႇပဵၼ်ဢၼတ်ႉတ၊ သႅပ်ႇ သႅပ်ႇပဵၼ်ဢၼတ်ႉတ။ ပွင်ႇဝႃႈ မၼ်းဢမ်ႇၸႂ်ႈၸဵပ်းႁဝ်း ၵႅၼ်ႇႁဝ်း တူင်ႉႁဝ်း ၼႅတ်ႇ ၼဵတ်ႈႁဝ်း သၢၼ်ႇႁဝ်း ဢမ်ႇၸႂ်ႈၼၵ်းႁဝ်း ဢမ်ႇၸႂ်ႈၶႅင်ႁဝ်း ဢမ်ႇၸႂ်ႈမႆႈႁဝ်း ဢမ်ႇၸႂ်ႈႁွၼ်ႉႁဝ်း ၼၼ်ႉၼႃႇ ဢၼ်ၼႆႉပဵၼ် မၼ်းပဵၼ်ဢၼတ်ႉတဝႆႉ။ ၼႆႉ ပေႃးႁဵတ်းၸိူင်ႉၼႆတိၵ်းတိၵ်းယဝ်ႉၼႆၵေႃႈ မၼ်းၵေႃႈတေၵိုင်ႇတၢၼ်ႇ ဢၼ်ႁဝ်းလႆႈမႃးၵျၢင်ႉတူၺ်းၵမ်တြႃး ဢၼ်ႁဝ်းယွမ်းၽႃႈဝၢၼ်ႈၽႃႈမိူင်း ၽႃႈႁေႃၽႃႈႁိူၼ်း ၽႃႈပီႈၽႃႈၼွင်ႉ ၽႃႈလုၵ်ႈၽႃႈလၢင်း ၽႃႈၽူဝ်ၽႃႈမေးမႃးၼႆႉၵေႃႈ ပုၼ်ႈတႃႇတူဝ်ႁဝ်းတေမႃးၽိုၵ်းဝႆႉ ဢၼ်ႁဝ်းၽၢတ်ႇၶဝ်မႃးၼၼ်ႉ ႁဝ်းသမ်ႉမႃးၽိုၵ်း တၢင်းၼႃႈမၼ်းၼႆႉ တေလႆႈႁဵတ်းၸိူင်ႉၽၢတ်ႇ တေလႆႈႁဵတ်းၸိူင်ႉဝၢင်း တေလႆႈႁဵတ်းၸိူင်ႉပွႆႇ ၼင်ႇႁိုဝ်လႄႈတေဢမ်ႇတုၵ်ႉၶထႅင်ႈ။ မိူဝ်ႈလဵဝ်တႄႉ ၽၢတ်ႇလိပ်းၵမ်းၼိုင်ႈ ပေႃးၽၢတ်ႇတၢႆမႃးလူး တေႁဵတ်းႁိုဝ်၊ တေလႆႈမေႃဝႆႉဝၢင်းၸႂ်ၸိူင်ႉႁိုဝ်၊ တေလႆႈၽိုၵ်းဝႆႉဝၢင်းၸႂ်ၸိူင်ႉႁိုဝ်၊ ႁဝ်းၵေႃႈမႃးၽိုၵ်းၼၼ်ႉ ၸင်ႇဝႃႈ ပေႃးလုၵ်ႈမႃးၵေႃႈဢမ်ႇမီးလုၵ်ႈ၊ ၽူဝ်မႃးၵေႃႈဢမ်ႇမီးၽူဝ်၊ မေးမႃးၵေႃႈဢမ်ႇမီးမေး၊ ပေႃႈမႃးမႄႈမႃးၵေႃႈဢမ်ႇမီးပေႃႈမီးမႄႈ၊ ပီႈၼွင်ႉမႃးၵေႃႈ ပီႈၼွင်ႉၵေႃႈဢမ်ႇမီး၊ ပိူၼ်ႈၼၼ်ႉၵေႃႈဢမ်ႇမီး၊ ႁဝ်းၼႆႉၵေႃႈဢမ်ႇမီး၊ ၶဝ်ၼၼ်ႉၵေႃႈဢမ်ႇမီး၊ ၵဝ်ၼၼ်ႉၵေႃႈဢမ်ႇမီး၊ ဢၼတ်ႉတ။ မၼ်းဢမ်ႇမီးသင်ဢႃႈ။ ပေႃးမၼ်းဢမ်ႇမီးသင်ၼႆ ႁဝ်းတေၵႂႃႇလႂ်ၵေႃႈၵႂႃႇ ငၢႆႈၵႂႃႇလူင်း၊ ၶႂ်ႈမိူဝ်းၵေႃႈမိူဝ်းလႆႈၵမ်းလဵဝ်ဢႃႈ၊ ၶႂ်ႈႁဵတ်းၵေႃႈႁဵတ်းလႆႈၵမ်းလဵဝ်ဢႃႈ၊ ၶႂ်ႈထိုင်ၵေႃႈထိုင်လႆႈၵမ်းလဵဝ်ဢႃႈ။ ပေႃးႁဝ်းယင်းတိုၵ်ႉမီးယူႇဝၼ်းဝၼ်းၼႃႇ တေမိူဝ်းၵေႃႈယၢပ်ႇ၊ တေႁဵတ်းသင်ၵေႃႈယၢပ်ႇ၊ တေဢဵၼ်းဢၢၼ်းထိုင်ၵေႃႈဢမ်ႇထိုင်ဢီႈပွၵ်ႈ၊ တေဢဵၼ်းဢၢၼ်းၵႂႃႇၼႆၵေႃႈ ဢမ်ႇၵႂႃႇလႆႈတႄႉတႄႉ။ မၼ်းမီးဢၼ်ၶွင်ႈ ဢၼ်ၶမ် ဢၼ်တိုတ်ႉ ဢၼ်ၸၼ်ဝႆႉယူႇတိၵ်းတိၵ်း။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈၵိရိယႃႇ ၵွပ်ႈပိူဝ်ႈတၢင်းၼွၵ်ႈၼၼ်ႉ မၼ်းၼိပ်ႉၸၢၵ်ႈ ဢတ်ႉတတၢင်းၼွၵ်ႈၼၼ်ႉ။ လႄႈ ၵွပ်ႈပိူဝ်ႈမၼ်းမီးလႄႈ မၼ်းၼိပ်ႉၸၢၵ်ႈ။ ၵွပ်ႈပိူဝ်ႈၼၼ် ပေႃးပဵၼ်ဢၼတ်ႉတၼႆႉ မၼ်းဢမ်ႇမီးသင်ဢႃႈ၊ ၽိုၵ်းတီႈဢမ်ႇမီးသင် ၽိုၵ်းပွႆႇၽႃႈဝၢင်းတီႈမၼ်းဢမ်ႇမီးသင်ဢီႈသင်ၼႆႉ မၼ်းပေႃႇမႃးဢၼ်လႂ်ၵေႃႈ မႃးဝူၼ်ႉတူၺ်းလီလီ။ ဢၼ်မၼ်းတိုတ်ႉၸၼ်ႁဝ်းယူႇၼႆႉ ၵွပ်ႈပိူဝ်ႈမၼ်းမီးၼႃႇ မီးပိူၼ်ႈယူႇ၊ တိုၵ်ႉမီးပိူၼ်ႈယူႇ၊ တိုၵ်ႉမီးၶဝ်ယူႇ၊ ယင်းတိုၵ်ႉမီးႁဝ်းယူႇ၊ ၵမ်းလိုၼ်းသုတ်းမႃးၼႆႉ ယင်းတိုၵ်ႉဝႃႈမီးၵဝ်ယူႇၼႃႇ။ ၸိူင်ႉၼႆ မၼ်းတိုတ်ႉႁဝ်း တေၵႂႃႇတႄႉၵေႃႈ ဢမ်ႇၸၢင်ႈၵႂႃႇ၊ ၵွပ်ႈပိူဝ်ႈ တၢင်းလႂ်ၵေႃႈ ပဵၼ်ဢၼ်ဝႅၵ်ႇဝႆႉ၊ ၶႃၵေႃႈမတ်ႉ မိုဝ်းၵေႃႈမတ်ႉ ႁူဝ်ၵေႃႈမတ်ႉ ၶေႃးၵေႃႈမတ်ႉ ဢႅဝ်ၵေႃႈမတ်ႉ ဢမ်ႇၸၢင်ႈၼိုင်ဢႃႈ။ ပေႃးမိူၼ်ၼင်ႇ ၵႃႇတူၼ်း မိူၼ်ၼင်ႇ တုၵ်ႉၵတႃႇ မိူၼ်ဝႃႈၼၼ်ႉၼႃႇ မိူၼ်ၶွင်လဵၼ်ႈလုၵ်ႈဢွၼ်ႇၼၼ်ႉ ဢမ်ႇၸၢင်ႈၵႂႃႇလႆႈႁင်းၵူၺ်းဢႃႈ ပေႃးပိူၼ်ႈဢဝ်ယၢင်ႈၵႂႃႇ။ ပေႃးပဵၼ်ၼၼ်မႃးၼႆၵေႃႈ တူၵ်းသုမ်းမၼ်းတိၵ်းတိၵ်းၼႃႇ။ လွင်ႈဢတ်ႉတလႄႈ ဢၼတ်ႉတၼႆႉ ပေႃးႁဝ်းပွင်ႇၸႅင်ႈလႅင်းၸႂ် ၵတ်းယဵၼ်။ ပေႃးႁဝ်းဢမ်ႇပွင်ႇၸႅင်ႈလႅင်းၸႂ်ၼႆ သိင်ႇဢၼ်မၼ်းတိုတ်ႉႁဝ်း မိူဝ်ႈလဵဝ်ၼႆႉ ပဵၼ်ဢၼ်ၼႆႉၵမ်းလဵဝ်။ ဝူၼ်ႉတူၺ်းလီလီ။ ပေႃးႁဝ်းၽိုၵ်းပွႆႇၽႃႈဝၢင်းယဝ်ႉၵေႃႈ ႁဝ်းတေႁဵတ်းသင်ၵေႃႈ ငၢႆႈၸႂ်လူမ်ၸႂ်၊ တေၵႂႃႇလႂ်ၵေႃႈ ငၢႆႈၸႂ်လူမ်ၸႂ်၊ တေႁဵတ်းသင်ၵေႃႈ ငၢႆႈၸႂ်လူမ်ၸႂ်၊ တေႁဵတ်းသင်ၵေႃႈဝႆး၊ တေၵႂႃႇလႂ်ၵေႃႈဝႆးၼႆႉ၊ တေႁဵတ်း တေမိူဝ်းတၢင်းလႂ်ၵေႃႈ မၼ်းထိုင်ၵမ်းလဵဝ်ၼၼ်ႉၼႃႇ။ ပေႃးၶႂ်ႈမိူဝ်းၵေႃႈ မိူဝ်းလႆႈၵမ်းလဵဝ်၊ ႁဵတ်းၵေႃႈ ႁဵတ်းလႆႈၵမ်းလဵဝ်၊ ၶႂ်ႈထိုင်ၵေႃႈ ထိုင်လႆႈၵမ်းလဵဝ်။ ၵွပ်ႈပိူဝ်ႈမၼ်းဢမ်ႇမီးလွင်ႈတၢင်းတႃႇတေဝူၼ်ႉလွင်ႈပိူၼ်ႈ၊ ဢမ်ႇမီးလွင်ႈတၢင်းတႃႇယူတ်းသိၼ်ႇ ၸႂ်ဢုပႃႇတၢၼ်ႇ ၸပ်းၸွႆးလွင်ႈပိူၼ်ႈယဝ်ႉၼႆလႄႈ မၼ်းၵႂႃႇၵေႃႈ ၵႂႃႇလႆႈငၢႆႈငၢႆႈၵမ်းလဵဝ်။ ဢၼတ်ႉတဝႃႈၼၼ်ႉ ပွင်ႇဝႃႈၸိူင်ႉၼၼ်။ ဢၼ်ၼႆႉၵေႃႈ ၽိုၵ်းႁႂ်ႈလႆႈၼေႃႈ ပဵၼ်ႁိုဝ်ၵေႃႈ ၸွင်ႇဝႃႈ တႃႇဢၼ်ၸိူဝ်းၼၼ်ႉ မၼ်းတေႁၢႆၵႂႃႇၼၼ်ႉၼႆၵေႃႈ မၼ်းတေလႆႈႁၼ်ၵဝ်ၼၼ်ႉၼႃႇ။ ပေႃးႁၼ်ၵဝ်ၵေႃႈ ဢမ်ႇမီးၵဝ်၊ ႁၼ်ၸႂ်ၵဝ်ၵေႃႈ ဢမ်ႇမီးၸႂ်ၵဝ်၊ ႁၼ်ၸဵပ်းၵဝ်ၵေႃႈ ဢမ်ႇမီးၸဵပ်းၵဝ်၊ ဢမ်ႇမီးတူဝ်ၵဝ် ဢမ်ႇမီးၸႂ်ၵဝ် ဢမ်ႇမီးၸဵပ်းၵဝ် မၼ်းပဵၼ်ဢၼတ်ႉတ။ ပေႃးႁဵတ်းၸိူင်ႉၼႆၵေႃႈ တိၵ်းတိၵ်းၼႃႇ တႃႇတေဢဝ်ဢွၵ်ႇလႆႈၼၼ်ႉၵေႃႈ ပေႃးဢတ်ႉတမၼ်းတူၵ်းပႅတ်ႈယဝ်ႉၼႆၵေႃႈ ဝိၸိၵိတ်ႉသႃႇၵေႃႈတူၵ်းဢႃႈ၊ ဢပႄႇသီႇၽုမ်ႇမိၵေႃႈပိၵ်ႉပႅတ်ႈ။ ႁဝ်းၶႂ်ႈၵႂႃႇလႂ် ႁဝ်းၶႂ်ႈယူႇတီႈလႂ် သဝ်းတီႈလႂ် ႁဝ်းၶႂ်ႈယူႇတႄႇၼႃႈႁေႃတေႃႇႁိူၼ်းၵႂႃႇ ၶႂ်ႈတူၺ်းလုၵ်ႈတူၺ်းလၢၼ် ၶႂ်ႈတူၺ်းပေႃႈတူၺ်းမႄႈႁဝ်းၵႂႃႇၼႆၵေႃႈ ပွင်ႇဝႃႈႁဝ်းပေႉတူဝ်ယဝ်ႉဢႃႈ၊ မၼ်းဢမ်ႇပေႃးလႆႈမႆႈၸႂ်ယဝ်ႉ။ ပေႃးမၼ်းပိၵ်ႉဢပႄႇသီႇၽုမ်ႇမိလႆႈၵေႃႈ မၼ်းဢမ်ႇႁဵတ်းၽိတ်းယဝ်ႉၼႃႇ၊ တေႁဵတ်းသင်ၵေႃႈ မၼ်းဢမ်ႇႁဵတ်းၽိတ်းလႆႈယဝ်ႉ။ ဢၼ်ၼၼ်ႉၼႃႇ ၶိုဝ်းမၼ်းလႆႈႁွတ်ႈထိုင် မွၵ်ႈၵႃႈၼၼ်ႉၵေႃႈလႆႈ။ ဢမ်ႇၸႂ်ႈဝႃႈ ႁဝ်းမႃးႁဵတ်းၵၢၼ်တြႃးၼႆႉ ပေႃးႁဵတ်းတႄႉၼႆႉ ၵမ်းဢမ်ႇၶႂ်ႈပွၵ်ႈမိူဝ်းႁိူၼ်းဢေႃႈ၊ ပေႃးႁဵတ်းတႄႉ ႁႂ်ႈတေပဵၼ် တေလႆႈဝူတ်ႈၸဝ်ႈသၢင်ႇၸဝ်ႈၸင်းပႅတ်ႈလႄႈယဝ်ႉၼႆ။ ၶဝ်ဢမ်ႇတေႁဵတ်းႁိုဝ်ၼၼ်ႉ တင်းႁေႃတင်းႁိူၼ်းၼၼ်ႉ။ ပေႃးႁဵတ်းတႄႉ ပေႃးယၢင်ႈတႄႉ ႁႂ်ႈတေလႆႈဝူတ်ႈပဵၼ်မႄႈၶၢဝ်ပႅတ်ႈလႄႈယဝ်ႉၼႆ ႁႂ်ႈတေႁဵတ်းႁိုဝ်ၼၼ်ႉ တင်းႁိူၼ်းၼၼ်ႉ ၽႂ်တေတူၺ်းလႃႇၼႆ မၼ်းၸႂ်ႈၼၼ်ႉၼေႃႈ။ ပိူၼ်ႈလႆႈတြႃးၵေႃႈ ပိူၼ်ႈၵေႃႈ ဢမ်ႇၸႂ်ႈဝႃႈ လူဝ်ႇဝူတ်ႈသဵင်ႈသဵင်ႈၼေႃႈ။ ပေႃးပဵၼ်ၵူၼ်းႁိူၼ်းလႆႈယူႇၼႃႇ၊ ပေႃးပဵၼ်သေႃးတႃႇပၼ်ႇ သၵိတႃႇၵၢမ်ႇ ဢၼ်ၼႆႉၵေႃႈ မီးၽူဝ်မီးမေးၵေႃႈလႆႈယူႇ၊ လူဝ်ႇမီးလုၵ်ႈမီးလၢင်းယူႇၼင်ႇၵဝ်ႇ။ ပေႃးပဵၼ်ဢၼႃႇၵၢမ်ႇ ရႁၼ်းတႃႇၵေႃႈ မၼ်းလူဝ်ႇလႆႈယူႇဢႃႈ၊ လူဝ်ႇၼႅတ်ႈၶဝ်ႈၵမ်းလဵဝ်ဢႃႈ။ ပေႃးတိုၵ်ႉပဵၼ်သေႃးတႃႇပၼ်ႇ သၵိတႃႇၵၢမ်ႇၼႆႉ တႄႇၼႃႈႁေႃတေႃႇႁိူၼ်း လဵင်ႉလုၵ်ႈလဵင်ႉလၢင်း လဵင်ႉပေႃႈလဵင်ႉမႄႈ တၢင်းၵႃႉတၢင်းၶၢႆၵေႃႈလႆႈယူႇ။ တႄႇဝႃႈ ႁဵတ်းတြႃး မၼ်းတေပဵၼ်ရႁၼ်းတႃႇၵမ်းလဵဝ် မၼ်းပဵၼ်လႆႈၼေႃႈ။ တႃႇထဝ်ႈမိူဝ်ႈလဵဝ်ၼႆႉ ယႃႇပေဝူၼ်ႉၸိူင်ႉၼၼ်ၼႃႇ။ ပေႃးဢမ်ႇၸႂ်ႈၼႆ မၼ်းတေယႃႉႁဝ်းၶိုၼ်းၼႃႇ။ ပေႃးႁဝ်းၶတ်းၸႂ်ႁဵတ်း ၵမ်းပေႃးထိုင်တႄႉၼႆႉ ၵမ်းပေႃးလႆႈတႄႉၼႆႉ တေႁဵတ်းႁိုဝ် ၵမ်းဢမ်ႇၶႂ်ႈပွၵ်ႈႁိူၼ်းၼႃႇ ယႃႇပေၵမ်ႇမႆႈၸႂ်လွင်ႈၼၼ်ႉ။ ပေႃးလႆႈမႃး တေပွင်ႇဝႆႉ ပဵၼ်ႁိုဝ်မႃးၵေႃႈ မၼ်းၵတ်းယဵၼ်သၢမ်းသႃႇ မွၵ်ႈၵႃႈႁိုဝ် ၵွပ်ႈပိူဝ်ႈမၼ်းၵေႃႈ ဢမ်ႇပိူင်ႈႁၢင်ႈၵၼ်ၼႃႇ။ ပေႃးပဵၼ်သေႃးတႃႇပၼ်ႇ ၼႂ်းပုထုဇၼၼႆႉ ဢမ်ႇပိူင်ႈႁၢင်ႈၵၼ်။ ၵေႃႈမိူၼ်ၵၼ်ၵူၺ်းၼင်ႇၵဝ်ႇ၊ ၵူၺ်းၵႃႈ မၼ်းပဵၼ်တႃႇၼဝိသုတ်ႉထိ သီႇလဝိသုတ်ႉထိၼၼ်ႉၼႃႇ တီႈမၼ်းပိူင်ႈၵၼ်ၼႃႇ။ ၵိၼ်ၵေႃႈ ၸိုၼ်ႈပွတ်ႇၶၢဝ်သႂ်ဢႃႈ၊ မၼ်းလူဝ်ႇၵႂႃႇယွၼ်းတီႈလႂ် မၼ်းၵေႃႈမီးဝႆႉဢႃႈ။ ဢတ်ႉတတိတ်ႉထိၼၼ်ႉၼႆႉၵေႃႈ မၼ်းမီးဢႃႈ။ မၼ်းၵေႃႈမီးႁႆႈမီးၶူဝ် မိူၼ်ၵူၼ်းထမ်ႇမတႃႇၵူၺ်းၼင်ႇၵဝ်ႇ၊ မၼ်းၵေႃႈမီးၽူဝ်မီးမေး မိူၼ်ၵူၼ်းထမ်ႇမတႃႇၵူၺ်းၼင်ႇၵဝ်ႇ။ ၵူၺ်းၵႃႈ မၼ်းၵႂႃႇယႃႉၵဝ်းၽူဝ်ၵဝ်းမေးပိူၼ်ႈ၊ မၼ်းၵႂႃႇဢဝ်တူဝ်ၸႂ်ပိူၼ်ႈတၢႆ၊ ပိူၼ်ႈၸင်ႇလႆႈႁွင်ႉဝႃႈ သီႇလဝိသုတ်ႉထိ။ တႃႇၼဝိသုတ်ႉထိ ဢဝ်ၵေႃႈ ဢၼ်လူႇဢၼ်တၢၼ်းၼၼ်ႉၵေႃႈ မၼ်းမီးပိင်ႇၺႃႇ၊ လူႇဢၼ်လႂ်တေပဵၼ်ဢၵျူဝ်းဢပျၢတ်ႈၼႆ မၼ်းၵေႃႈႁူႉ၊ ဢၼ်လႂ်တေမီးၵႃႈ ဢမ်ႇမီးၵႃႈ၊ ဢၼ်လႂ်တေမီးၶၼ် ဢမ်ႇမီးၶၼ်ၵေႃႈ မၼ်းၵေႃႈႁူႉ၊ ပေႃးပဵၼ်သေႃးတႃႇပၼ်ႇ မၼ်းမီးၺၢၼ်ႇပိင်ႇၺႃႇတႅပ်းတတ်းဢႃႈ။ ပေႃးဢမ်ႇပဵၼ်သေႃးတႃႇပၼ်ႇၼႆၵေႃႈ ပိူၼ်ႈလူႇဢၼ်လႂ်ၵေႃႈ လႃႈလီႈလူႇ၊ လူႇဢၼ်ၼႆႉ ၶႅမ်ႉမႃး လူႇဢၼ်ၼၼ်ႉ ဢမ်ႇလီဢႃႈ၊ ပေႃးလူႇဢၼ်ၼႆႉ ၽိတ်းဝႃႈၼႆ။ ပေႃးမၼ်းပဵၼ်ပုထုဇၼၼႆႉ ၸိူင်ႉၼၼ်ၼႃႇ ဢမ်ႇထုၵ်ႇလီလူႇဢၼ်ၼႆႉ ဢမ်ႇထုၵ်ႇလီလူႇဢၼ်ၼၼ်ႉ၊ ပေႃးလူႇၼႆႉ မၼ်းဢမ်ႇလီဝႃႈၼႆၵေႃႈ ၸၢင်ႈမီးလူးၼႆ။ ၵူၼ်းလေႃးၵလူင်ၼႆႉ ဢမ်ႇထုၵ်ႇလီလူႇတိူဝ်ႉဝႃႈၼႆၵေႃႈ မီးလူး။ ပေႃးပဵၼ်လေႃးၵုတ်ႉတရႃႇၼႆႉ မၼ်းပဵၼ်ၸိူင်ႉၼၼ်ယဝ်ႉဢႃႈ။ ဢၼ်လႂ်မၼ်းထုၵ်ႇလီလူႇ မီးဢၵျူဝ်းၼႆၵေႃႈ မၼ်းတေမီးၺၢၼ်ႇပိင်ႇၺႃႇ ဝူၼ်ႉထတ်းသၢင်။ လႄႈၵေႃႈ ပိူဝ်ႈၼၼ်ၼႆလႄႈ ဢၼ်ၼႆႉၵေႃႈ ႁႂ်ႈႁဝ်း ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈဝႆး ယႃႇပေဝႃႈထိူင်းၼႃႇ။ ဢၼ်ႁၼ်ၵေႃႈလီ ဢၼ်ဝူၼ်ႉၵေႃႈလီ ႁႂ်ႈပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။